မႂ်ႇသုင် ယဵမ်ႈထိုင် ၽြႃး တြႃး သင်ႇၶႃႇ။ ၵမ်းၼႆႉ သြႃႇၸဝ်ႈ သင်ႇၶႃႇၸဝ်ႈၶဝ် ၸဝ်ႈပီႈၸဝ်ႈၼွင်ႉၶဝ် ၸိူဝ်းၶိုၼ်ႈဝတ်ႉမႃးလႄႈ ႁူမ်ၸူမ်းႁပ်ႉတွၼ်ႈပႃး ပေႃႈမႄႈၶဝ် ပေႃႈတၵႃႇမႄႈတၵႃႇၶဝ် ၸိူဝ်းမီးၼမ်ႉၸႂ်ႁၵ်ႉသႃ သႃႇသၼႃႇၶမ်းၽြႃးပဵၼ်ၸဝ်ႈလႄႈ မီးၼမ်ႉၸႂ်ဝႆႉလွင်ႈပိင်ႇၺႃႇ ပဵၼ်လွင်ႈယႂ်ႇသေလႄႈ မႃးၶိုၼ်ႈႁွတ်ႈထိုင် ပၢင်ၵႅဝ်ႈႁဝ်း ဢၼ်ႁဵတ်းသၢင်ႈမႃး တႃႇသႃႇရိပုတ်ႉတၵေႃးလိတ်ႉႁဝ်း တႃႇတေႁႃငိုၼ်းၵွင်ႈၵၢင်ႇ ယဝ်ႉႁဵတ်းပဵၼ်တီႈမၢႆတွင်း ပၢင်တၢၼ်းၶႆႈ မိူဝ်ႈၼႆႉၼႆႉ ၵဵဝ်ႇလူၺ်ႈ 26 ဝၼ်း 10 လိူၼ် 2019 ဝၼ်းမီးမင်ႇၵလႃႇ မိူဝ်ႈၼႆႉၼႆႉ မႂ်ႇသုင်တင်းသဵင်ႈၶႃႈ။ တေမႃးလၢတ်ႈၼႄလွင်ႈ ပၢႆးပိင်ႇၺႃႇလႄႈ ၼႃႈၵၢၼ်သႃႇသၼႃႇ သွင်တွၼ်ႈၼႆႉၶႃႈ။ ပၢႆးပိင်ႇၺႃႇၼႆႉ ဢွၼ်တၢင်းသုတ်း ႁဝ်းဝႃႈ ႁဝ်းတေလႆႈလုၵ်ႉတီႈလႂ်မႃးၼႆႉ ပဵၼ်ၼင်ႇၶႃႈ တပည့်ႁဝ်းႁၼ်ထိုင် ၸဝ်ႈႁၼ်ထိုင်တႄႉၵေႃႈဝႃႈ ဢၼ်ႁဝ်းဢဝ်တူဝ်ႁဝ်းႁဵတ်း ဢၼ်ႁဝ်းဢဝ်သူပ်းႁဝ်းဝႃႈ ဢၼ်ႁဝ်းဢဝ်ၸႂ်ၸၢင်ႇၸိူဝ်းၼႆႉ ဢၼ်ပဵၼ်ႁၢင်ႈၽၢင်ႁဝ်း ဢၼ်ႁဝ်းတူင်ႉၼိုင်တင်းသဵင်ႈၸိူဝ်းၼႆႉ ဢႅၵ်ႉသျိၼ်ႇႁဝ်းၼႃႇၼႆႉ လႆႈဢဝ်ဢီႈသင်မႃးတၢင်ႇ လႆႈဢဝ်လိၵ်ႈမႃးတၢင်ႇၶႃႈ ဢဝ်မႃးတၢင်ႇၶႃႈ။ ဢဝ်လိၵ်ႈၼႆႉမႃးတၢင်ႇႁေ လိၵ်ႈၼႆႉမၼ်းတေမွၵ်ႇလၢတ်ႈၼႄဝႃႈ တူဝ်ႁဵတ်း ဢၼ်သူပ်းႁဝ်းလၢတ်ႈ ဢၼ်ၸႂ်ႁဝ်းမီးၸိူင်ႉႁိုဝ် ၶႂ်ႈပိူၼ်ႈႁူႉၼႆႉ တူဝ်ႁဵတ်းသူပ်းဝႃႈ ၸႂ်ၵျၢမ်ႇ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၼႆႉ ဢၼ်တၢင်ႇမၼ်းၼႆႉ ပဵၼ်ႁၢင်ႈၼႆ ပဵၼ်လိၵ်ႈၶႃႈ။ ပဵၼ်ၼင်ႇၶႃႈ လိၵ်ႈၼႆႉ မၼ်းတၢင်ႇ ဢၼ်တူဝ်ႁဵတ်းသူပ်းဝႃႈ ၸႂ်ၵျၢမ်ႇ ဢၼ်တင်းသဵင်ႈၸိူဝ်းၼႆႉ ဢႅၵ်ႉသျိၼ်ႇတင်းသဵင်ႈၸိူဝ်းၼႆႉ လိၵ်ႈၼႆႉ တၢင်ႇဝႆႉမူတ်းဢႃႈ။ လၢႆသိုပ်ႇလၢႆပၢၼ် လိၵ်ႈၼႆႉ မၼ်းတႅမ်ႈတၢင်ႇမႃး သေမိူဝ်ႈပူၼ်ႉမႃးလၢႆႁဵင်ပီ ပေႃးမီးလိၵ်ႈၼႆၵေႃႈ ပိူၼ်ႈတႅမ်ႈမႃး။ ဢၼ်ၼႂ်းလိၵ်ႈတႅမ်ႈၼၼ်ႉၼႆႉ မၼ်းပဵၼ်ဢၼ်တူဝ်ႁဵတ်းသူပ်းဝႃႈ ၸႂ်ၵျၢမ်ႇသေယဝ်ႉ ဢမ်ႇၵႃး လွင်ႈလူၺ်ႈသၽႃႇဝ ၶူင်းၵၢင်ၸိူဝ်းၼႆႉ ပဵၼ်ယူႇတင်းသဵင်ႈၸိူဝ်းၼႆႉ ၶူင်းၵၢင်ဢၼ်မီးၸႂ်လႄႈသင် သဝိၺၢၼၵ ဢၼ်မီးၸႂ် ဢဝိၺၢၼၵ တူင်ႉၼိုင်ယူႇၸိူဝ်းၼႆႉၼႆႉ လွင်ႈတၢင်းမၼ်း မႃးမီးၼႂ်းလႂ်ၼႆ မီးၼႂ်းလိၵ်ႈဢေႃႈ။ မီးၼႂ်းလႂ်ၶႃႈ။ လိၵ်ႈလၢႆးၼႆႉၼႆႉ မၼ်းၵႂႃႇလႆႈ ၶၢဝ်းယၢဝ်းၶၢဝ်းႁိုင်ဢႃႈ။ ဢၼ်ႁဝ်းတူင်ႉၼိုင်ယူႇၼႆႉ ဢၼ်ႁဝ်းမီးသၢႆၸႂ် ႁဝ်းတူင်ႉၼိုင်ၼႆႉၼႆႉ မၼ်းၵေႃႈတူင်ႉၼိုင်လႆႈ ၽွင်းဝႃႈႁဝ်းတိုၵ်ႉမီးသၢႆၸႂ်ၵူၺ်း။ ပေႃးဝႃႈၵေႃႉၼၼ်ႉလူႉႁၢႆတၢႆၵႂႃႇၼႆ လွင်ႈတူင်ႉၼိုင်မၼ်းၼၼ်ႉ မၼ်းပဵၼ် ၸီးရူဝ်း မၼ်းပဵၼ်သုၼ်ၵႂႃႇ မၼ်းဢမ်ႇမီးဢၼ်တူင်ႉၼိုင်ဢႃႈ။ ဢၼ်တေသိုပ်ႇတူင်ႉၼိုင်ၼႆႉ ပဵၼ်ဢီႈသင်ၼႆ ပဵၼ်လိၵ်ႈဢႃႈ။ ပဵၼ်ဢီႈသင်ၶႃႈ။ လုၵ်ႉတီႈလိၵ်ႈၼႆႉႁေ သမ်ႉပဵၼ်မႃးႁၢင်ႈၼႆ ပဵၼ်မႃး ဢႅတ်ႉၸူႇၶေးသျိၼ်း။ ဢႅတ်ႉၸူႇၶေးသျိၼ်းၼႆႉ တီႈၼႆႈ ၸဝ်ႈပိုတ်ႇဝႆႉဝႃႈ ပဵၼ်တၢင်းႁူႉ။ ၵွပ်ႈၼၼ်လႄႈ တၢင်းႁူႉဢၼ်ဝႃႈၼၼ်ႉ မီးတီႈၽႂ် မီးတီႈလႂ်ၼႆ ပေႃးလၢတ်ႈၵၼ်မႃး ၵၢပ်ႈပၢၼ်ယၢမ်းလဵဝ် တၢင်းႁူႉၼႆႉ မီးၼႂ်းလိၵ်ႈ၊ ဢႅတ်ႉၸူႇၶေးသျိၼ်းၼႆႉ မီးၼႂ်းလိၵ်ႈ။ ၵွပ်ႈၼႆ လုၵ်ႉတီႈလိၵ်ႈၼႆႉႁေလႄႈ တၢင်းႁူႉၼႆႉ ပဵၼ်မႃး။ ၵမ်ႈပႃႈၼမ်ၼမ် ၵူၼ်းႁဝ်းလႆႈႁႃတၢင်းႁူႉၼႆၵေႃႈ လႆႈၵႂႃႇႁႃၼႂ်းလိၵ်ႈ ၸွင်ႇၸႂ်ႈၶႃႈ။ တၢင်းႁူႉၵူႈမဵဝ်းမဵဝ်း ႁဝ်းလႆႈႁႃၼႂ်းလိၵ်ႈဢႃႈ။ ဢၼ်တူဝ်ထူပ်းၵေႃႈ တေမီးယူႇ၊ ၵူၺ်းၵႃႈ တူဝ်ႁဵတ်းသူပ်းဝႃႈ ၸႂ်ၵျၢမ်ႇၸိူဝ်းၼၼ်ႉၵေႃႈ မၼ်းမႃးပဵၼ်လိၵ်ႈလႄႈ တႄႇဝႃႈ တၢင်းႁူႉၼႆႉ ဢၼ်ႁဝ်းၶႂ်ႈႁႃငၢႆႈ ႁဝ်းတေလႆႈႁႃလႆႈ တီႈၼႂ်းလိၵ်ႈလၢႆး ဢဝ်လႄႈ တၢင်းႁူႉၼႆႉ လိၵ်ႈၼႆႉပဵၼ် ဢႅတ်ႉၸူႇၶေးသျိၼ်း ၼေႃႈ၊ လိၵ်ႈၼႆႉပဵၼ် ဢႅတ်ႉၸူႇၶေးသျိၼ်း၊ တူဝ်ႁဵတ်းသူပ်းဝႃႈ ၸႂ်ၵျၢမ်ႇၸိူဝ်းၼၼ်ႉ ပဵၼ်မႃးလိၵ်ႈႁေ လိၵ်ႈၼႆႉသမ်ႉပဵၼ်တၢင်းႁူႉမႃး။ ယဝ်ႉ လုၵ်ႉတီႈတၢင်းႁူႉယဝ်ႉၼႆႉ သမ်ႉၶိုၼ်ႈမႃး ပဵၼ်ဢီႈသင်ထႅင်ႈၼႆ ပဵၼ်လႆႈ ပဵၼ်မႃးတၢင်းမေႃ ဢၼ်ႁဝ်းၶႂ်ႈၸၢင်ႈ ဢၼ်ႁဝ်းႁဵတ်းသၢင်ႈႁၢင်ႈပွင်ၼႆႉ ပဵၼ်တၢင်းမေႃႁဝ်း၊ ဢၼ်ႁဝ်းၸၢင်ႈ ဢၼ်ႁဝ်းမေႃၼႆႉ ပဵၼ်တၢင်းမေႃ ႁွင်ႉဝႃႈ ဝိတ်ႉသတမ်ႇ။ လုၵ်ႉတီႈတၢင်းႁူႉဢေႇ ပဵၼ်မႃးတၢင်းမေႃၶႃႈ။ ၵူၼ်းႁဝ်းပေႃးဢမ်ႇမီးလွင်ႈတၢင်းႁူႉၼၼ်ႉ ဢၼ်တေမေႃၼႆႉ မၼ်းမေႃလႆႈ။ တၢင်းႁူႉၼႆႉ ပဵၼ်သိၵ်ႉၶူဝ်လႆႈတီႈ လိၵ်ႈၼႆႉ ပဵၼ်သိၵ်ႉၶူဝ်လႆႈဢၼ်ၼိုင်ႈ၊ တၢင်းႁူႉၼႆႉ ပဵၼ်ဢၼ်သုင်မႃးထႅင်ႈဢၼ်ၼိုင်ႈ။ ယဝ်ႉ လုၵ်ႉတီႈတၢင်းႁူႉၼႆႉ ပဵၼ်မႃးထႅင်ႈတၢင်းမေႃ ၼႃႇဝႃႈ။ ယဝ်ႉ တေလႆႈယဝ်ႉ တၢင်းႁူႉလၢႆလၢႆၵေႃႈယဝ်ႉ ဢမ်ႇယဝ်ႉ၊ တေလႆႈမေႃလၢႆလၢႆၵေႃႈယဝ်ႉ ဢမ်ႇယဝ်ႉ။ ၵႃႈတီႈၼႆႈ တၢင်းႁူႉလႄႈ တၢင်းမေႃ သွင်ဢၼ်ၼႆႉ တေလႆႈႁူမ်ႈၵၼ်ၼေႃႈ။ ဝႃႈတၢင်းႁူႉ ဢၼ်ႁွင်ႉဝႃႈ ဢႅတ်ႉၸူႇၶေးသျိၼ်းၼႆႉ တၢင်းမေႃ ဢၼ်ႁွင်ႉဝႃႈ ဝိတ်ႉသတမ်ႇ သွင်ဢၼ်ၼႆႉ ပေႃးမႃးႁူမ်ႈၵၼ်ၼႆ မၼ်းပဵၼ်မႃးႁၢင်ႈ ပဵၼ်မႃး ႁႃႇမူဝ်ႇၼီႇ။ ႁႃႇမူဝ်ႇၼီႇၼႆႉ ပွင်ႇဝႃႈ မၼ်းပဵၼ်ၵၢၼ်ၵႂႃႇ ပဵၼ်ၵၢၼ်ဢၼ်လူင်ႉလႅၼ်ႇၵႂႃႇ ပဵၼ်ၵၢၼ်ပဵၼ်ငၢၼ်း ၵၢၼ်ဢၼ်ထိုင်တီႈယွတ်ႈႁွတ်ႈတီႈပၢႆ ဢွင်ႇမၢၼ်ၵၼ်ၼႃႇ ႁဝ်းပဵၼ်ႁႃႇမူဝ်ႇၼီႇ။ မိူၼ်ၼင်ႇႁဝ်းတေႁဵတ်းၵၼ်ၼႆ ၼေႃႈ ႁဝ်းတေႁဵတ်းပၢင်ၵႅဝ်ႈႁႃႇမူဝ်ႇၼီႇႁဝ်း ဢၼ်ၼႆႉၼႆၵေႃႈ ဢဝ်တၢင်းႁူႉႁေ တၢင်းမေႃႁေ မႃးႁူမ်ႈၵၼ်ၼႆလႄႈ ပဵၼ်မႃး သႃႇရိပုတ်ႉတၵေႃးလိၵ်ႈၼႆႉၵေႃႈ ပဵၼ်မႃး ၵွပ်ႈပိူဝ်ႈလိၵ်ႈႁေ ၵွပ်ႈပိူဝ်ႈတၢင်းႁူႉႁေ ၵွပ်ႈပိူဝ်ႈမေႃႁဵတ်းမေႃသၢင်ႈ မေႃႁၢင်ႈမေႃပွင်ႁေ ၵေႃႈပဵၼ်မႃး လွင်ႈဢွင်ႇမၢၼ် ၸမ်ထိုင်မႃး 10 ပီၶႃႈၼႆႉၼႆၵေႃႈ ၼႆႉမၼ်းပဵၼ်ႁႃႇမူဝ်ႇၼီႇမႃး ၶႂ်ႈလၢတ်ႈပၼ်ၼၼ်ႉၼႆၶႃႈဝႃႈ တူဝ်ႁဵတ်းသူပ်းဝႃႈၸႂ်ၸမ်ၼႆႉ ပဵၼ်လိၵ်ႈလၢႆး လိၵ်ႈၼႆႉ သမ်ႉပဵၼ်ယဵၼ်းပဵၼ်မႃး တၢင်းႁူႉ၊ လုၵ်ႉတီႈတၢင်းႁူႉၼႆႉၵေႃႈ ၵိူတ်ႇပဵၼ်မႃး တၢင်းမေႃ၊ လုၵ်ႉတီႈတၢင်းမေႃၼႆႉ သမ်ႉပဵၼ်မႃး ႁႃႇမူဝ်ႇၼီႇ လွင်ႈလူင်ႉလႅၼ်ႇ။ ပေႃးပဵၼ်ၸိူင်ႉၼႆလႄႈ ၼႃႈၵၢၼ်ၼႆႉ မၼ်းဢွင်ႇမႃး။ ထႅင်ႈၶေႃႈၼိုင်ႈ ၸဝ်ႈသြႃႇတႃသႅင်ၼႆႉ ၸွင်ႇယၢမ်ႈငိၼ်းၸိုဝ်ႈၸဝ်ႈၶႃႈ။ မၼ်းၸဝ်ႈလႆႈတႃဢမ်ႇႁၼ် ၸဵမ်မိူဝ်ႈၵေႃႉလဵၵ်ႉ တႃၸဝ်ႈမွတ်ႇႁေ ၵူၺ်းၵႃႈ မၼ်းဢဝ်ႁူၼႆႉ ႁဵတ်းၵၢၼ်ၼႆႉ ထွမ်ႇထွမ်ႇႁေၵေႃႈ မၼ်းၸဝ်ႈမီးတၢင်းႁူႉမႃးႁေ မၼ်းၸဝ်ႈႁေႃးတြႃးႁူဝ်ၼိုင်ႈ ဢလွင်းႁင် ဢလွင်းၽၵူတ်ႇ ဢလွင်းၽၵူတ်ႇၼႆႉ မူႇ မၼ်းၸဝ်ႈႁေႃးဢၼ်ၼၼ်ႉ မၼ်းဝႃႈ လိၵ်ႈၼႆႉ မၼ်းၸဝ်ႈဝႃႈ လိၵ်ႈၼႆႉ မၼ်းပဵၼ်ၶေႃႈဢၼ်မတ်ႉၵႂၢမ်းဢႃႈ ၼေႃႈ။ လိၵ်ႈၼႆႉ ပဵၼ်ဢၼ်မတ်ႉၶေႃႈၵႂၢမ်းႁဝ်းဢႃႈ။ လိၵ်ႈၼႆႉ ပဵၼ်သင်ၶႃႈၵေႃႈ လိၵ်ႈၼႆႉ မၼ်းမတ်ႉဝႆႉၶေႃႈၵႂၢမ်းႁဝ်းဢႃႈ ၼေႃႈ။ ၼေႃႇလွင်းၶဝ် တႃႇၸုမ်းၼႆႉ ၶဝ်ၵေႃႈသွၼ်လိၵ်ႈၼႆဝႃႇ။ သွၼ်လိၵ်ႈၼႆႉ ၶဝ်ပႆႇႁူႉဝႃႈ မၼ်းပဵၼ်လိၵ်ႈၼႆ ၸဝ်ႈသြႃႇၶဵၼ်ၼႆႉ မၼ်းၸဝ်ႈပိုတ်ႇဝႃႈ ၼႆႉပဵၼ်ၶေႃႈမတ်ႉၵႂၢမ်းဢႃႈ ဝႃႈၸိူင်ႉၼႆ။ မၼ်းဝႃႈ ပဵၼ်ဢၼ်မတ်ႉၶေႃႈၵႂၢမ်း။ ၵႂၢမ်းၵူၼ်းၼႆႉ ပေႃးဢမ်ႇဢဝ်လိၵ်ႈမတ်ႉမၢႆဝႆႉ မၼ်းမေႃလိုမ်းမေႃႁၢႆၵႂႃႇ။ ပေႃးဢဝ်လိၵ်ႈမတ်ႉမၢႆဝႆႉ တႅမ်ႈဝႆႉ တွင်းဝႆႉ မၼ်းၵႂႃႇဢၢၼ်ႇႁူဝ်ပၢၵ်ႇပီမၼ်း ႁူဝ်ႁဵင်ပီမၼ်းၵေႃႈ ဢၼ်တေသိုပ်ႇၶွတ်ႇၽတ်ႉဢဝ် ၶွတ်ႇၽၼ်ႉဢဝ် ၶေႃႈၵႂၢမ်းႁဝ်း မၼ်ႈၵိုမ်းၸိူဝ်းၼႆႉ ၾိင်ႈငႄႈႁဝ်း လိၵ်ႈလၢႆးႁဝ်း မၼ်ႈၵိုမ်းၸိူဝ်းၼႆႉ ၵူႈသမ်ႇၵူႈပိူင်ၸိူဝ်းၼႆႉၼႆႉ မၼ်းပဵၼ်ဢၼ်မတ်ႉၵႂၢမ်းၼႆႉ လမ်ႇလွင်ႈဢႃႈ။ ၸွင်ႇၸႂ်ႈၶႃႈ။ ၶေႃႈမတ်ႉၵႂၢမ်းမၼ်းဝႆႉၼႆႉ ပဵၼ်ဢၼ်မတ်ႉၶေႃႈၵႂၢမ်းမၼ်းဝႆႉ ပဵၼ်လိၵ်ႈႁဝ်း။ ၵွပ်ႈၼၼ်လႄႈ ၶႂ်ႈတိုၵ်းသူၼ်းဝႃႈ လိၵ်ႈၼႆႉ မၼ်းပဵၼ်ဢၼ်လမ်ႇလွင်ႈလူင် ၼႂ်းၵမ်ႇၽႃႇ ပုၼ်ႈတႃႇၵူႈၸၢဝ်းၶိူဝ်း။ ၼႆႉပဵၼ်လိၵ်ႈၼႆႉ မၼ်းလမ်ႇလွင်ႈ၊ လိၵ်ႈၽႂ်လိၵ်ႈမၼ်း ၶိူဝ်းၽႂ်ၶိူဝ်းမၼ်း လိၵ်ႈၽႂ်လိၵ်ႈမၼ်းၼႆႉ မၼ်းပဵၼ်ၵၢၼ်လမ်ႇလွင်ႈ။ တႃႇတေမတ်ႉၶိုၼ်း ၾိင်ႈႁဝ်း ၶေႃႈၵႂၢမ်းႁဝ်းၵေႃႈ ဢဝ်လိၵ်ႈႁဝ်းမတ်ႉ မၼ်းမႅၼ်ႈသေပိူၼ်ႈၼေႃႈ။ ဢဝ်လိၵ်ႈႁဝ်းတၢင်ႇမဵဝ်း ၶေႃႈၵႂၢမ်းႁဝ်းၼႆႉ ဢဝ်ၵႂၢမ်းတၢင်ႇမဵဝ်းၵႂႃႇတႅမ်ႈၼႆ မၼ်းဢမ်ႇဢွၵ်ႇလႆႈ၊ ဢွၵ်ႇသဵင်ၵႂၢမ်းတႆး မၼ်းဢမ်ႇဢွၵ်ႇလႆႈ။ ၽႃႇသႃႇလႂ်ၶႂ်ႈတႅမ်ႈတႅမ်ႈ မၼ်းဢမ်ႇဢွၵ်ႇလႆႈ။ ၸဝ်ႈႁဝ်းမိူဝ်ႈၵူႈပွၵ်ႈ ႁဝ်းလုၵ်ႉတၢင်းၼမ်ႉၶမ်းၼႆႉ ၵႂႃႇတၢင်းမၢၼ်ႈမေႃႇ ၵႂႃႇတၢင်းမၢၼ်ႈဝဵင်းၼႆႉ လတ်းၵႂႃႇတၢင်းသဵၼ်ႈတၢင်းၼင်ႇၼႆႉ ၵႂႃႇၽႅဝ်မၢၼ်ႈၼၼ်ႉ ၶဝ်တႅမ်ႈဝႆႉ ၶိုၼ်ႈၵွင်းလွႆၵႂႃႇ လိၵ်ႈမၢၼ်ႈၼႆႉ တႅမ်ႈဝႆႉ ၵႆႉထိၵ်ႉ ၼႆဝႃႈ ၵႆႉထိၵ်ႉယႂႃႇ ၼႆဝႃႈ။ ၸဝ်ႈသွၼ်ဝူၼ်ႉၵေႃႈဢမ်ႇပွင်ႇ ၵႆႉထိၵ်ႉဢီႈသင်ဢေႃႈ ၵႆႉထိၵ်ႉ ၵႆႉထိၵ်ႉ။ ႁၼ်လူင်ၸဝ်ႈၵေႃႈ မႅၵ်ႇၶေႃသေလူင်းမႃး လူင်ၸဝ်ႈ လူင်ၸဝ်ႈ မၢၼ်ႈၼင်ႇႁိုဝ် မၢၼ်ႈသင် ၵႆႉထိၵ်ႉ။ မၢၼ်ႈၵႆႉထိၵ်ႉၼႆႉ မၢၼ်ႈတႅမ်ႈဝႆႉ ၵႆႉထိၵ်ႉ မၼ်းသဵင်ၵၼ်ႁေဢိတ်း။ ဢဝ်လိၵ်ႈၶႄႇမႃးတႅမ်ႈတူဝ်လိၵ်ႈတႆး သဵင်တႆးမၼ်းမၢၼ်ႇ ဢဝ်လိၵ်ႈတႆးၶိုၼ်းတႅမ်ႈၵႂၢမ်းတႆး။ ဢၼ်ၼႆႉ ၸင်ႇဝႃႈလိၵ်ႈၼႆႉ မၼ်းပဵၼ်ဢၼ်မတ်ႉၶေႃႈၵႂၢမ်းၼႆ ၸဝ်ႈသြႃႇတႃႇသႅင် လၢတ်ႈဝႆႉၼႆ ၼႆႁဝ်းတွင်းဝႆႉ။ ၵမ်းၵႆႉလူၺ်ႈလိၵ်ႈၼႆၵေႃႈ တႆးႁဝ်း မၼ်းၵေႃႈမီးတင်းၼမ်ၶႃႈ။ ဢၼ်ၼႆႉဝႃႈႁိုဝ်ၶႃႈ၊ ဢမ်ႇႁူႉလိၵ်ႈ ၼင်ႇတႃတၼ်၊ ဢမ်ႇႁၼ်လိၵ်ႈ ၼင်ႇတႃမွတ်ႇ။ ဢၼ်ၼႆႉ ႁဝ်းႁူႉၵူႈၵေႃႉၶႃႈ။ ဢၼ်ၶေႃႈၵႂၢမ်းႁဝ်း ဢၼ်ၵိုၵ်းလိၵ်ႈၼႆႉ မၼ်းမီးတင်းၼမ်ဢႃႈ၊ မီးဢၢၼ်ႇႁူဝ်ပၢၵ်ႇမၼ်းၼေႃႈ။ မိူၼ်ၼင်ႇဝႃႈ ဢမ်ႇႁူႉလိၵ်ႈ ၼင်ႇတႃတၼ်၊ ဢမ်ႇႁၼ်လိၵ်ႈ ၼင်ႇတႃမွတ်ႇၼႆ။ ပေႃးဢမ်ႇႁူႉလိၵ်ႈၵေႃႈ မိူၼ်ၵူၼ်းတႃတၼ်၊ ပေႃးဢမ်ႇႁၼ်လိၵ်ႈၵေႃႈ မိူၼ်ၵူၼ်းတႃမွတ်ႇ။ ၼၼ်ႉပဵၼ်ၵႂၢမ်းဢၼ်ယုၵ်ႉပၼ် လွင်ႈဝႃႈ လိၵ်ႈၼႆႉ မီးၵႃႈၶၼ်ၼၼ်ႉဢေႃႈ။ ထႅင်ႈၶေႃႈၼႆႉၶႃႈလူးဝႃႈ လိၵ်ႈၼႆႉ ပဵၼ်ၵၢၵ်ႇသေႃး ၵူႈပိူင်ပိူင်ဢေႃႈ။ ဢၼ်ၼႆႉပဵၼ်ၶေႃႈၵႂၢမ်း လုင်းၵျေႃႇသေႃး သီႇပေႃႉ မၼ်းတႅမ်ႈဝႆႉတီႈႁိမ်း လဝ်ႈၶုၼ်ၼၼ်ႉၼေႃႈ တီႈဢၼ်ဢွၵ်ႇသီႇပေႃႉၵႂႃႇဢိတ်းၼိုင်ႈ ပေႃးပူၼ်ႉသႅင်ႇၼမ်ႉမၼ်း ၶၢမ်ႈၶူဝ်ၵႂႃႇ ၵူႈပွၵ်ႈတႅမ်ႈဝႆႉ ပၢႆႉၽိူၵ်ႇၽိူၵ်ႇ ဢၼ်ၼိုင်ႈတႅမ်ႈဝႆႉ လိၵ်ႈၼႆႉပဵၼ်ၵၢၵ်ႇသေႃး ၵူႈပိူင်ပိူင်ၼႃႇ။ ပေႃးမေႃလိၵ်ႈၼႆ ႁဵတ်းသင်လိၵ်ႈၼႆႉပဵၼ်ၵၢၵ်ႇသေႃး ၵူႈပိူင်ပိူင်။ တၢင်းႁူႉမၼ်းမီးၼႂ်းလိၵ်ႈၼႃႇ။ ပေႃးၵႆႉတူၺ်းလိၵ်ႈ ဢၢၼ်ႇလိၵ်ႈ ႁဵတ်းတၢင်းၵူၼ်းတူၺ်း မၼ်းပိူင်ႈၼႃႇ။ လိၵ်ႈၼႆႉပဵၼ်ၵၢၵ်ႇသေႃး ၵူႈပိူင်ပိူင်။ ႁဝ်းၶႂ်ႈမေႃသင်ၵေႃႈယဝ်ႉ ၶႂ်ႈႁူႉသင်ၵေႃႈယဝ်ႉ ႁဝ်းၵႂႃႇတူၺ်းၼႂ်းလိၵ်ႈၼႆႉ မၼ်းမေႃ။ ပေႃးၵၢပ်ႈပၢၼ်တေႃႈလဵဝ် ႁဝ်းဢမ်ႇႁူႉဢၼ်တေႁဵတ်း မဵဝ်းၼႆႉတေႁဵတ်းႁိုဝ် ႁဝ်းၵႂႃႇတူၺ်း ၵႂႃႇႁႃတူၺ်းၼႂ်းဢွၼ်ႇလၢႆး ၵႂႃႇႁႃတူၺ်းၼႂ်းဝီႇၵီႇၽီးတီးယႃး ၵႂႃႇႁႃတူၺ်းၼႂ်းယူႇထုပ်ႉ ပိူၼ်ႈလၢတ်ႈၼႄမႃးလၢႆးႁဵတ်းၼႆၼႆႉ ႁဝ်းတူၺ်းၼၼ်ႉၼႆႉ ႁဵတ်းၵႂႃႇ။ လိၵ်ႈၼႆႉပဵၼ်ၵၢၵ်ႇသေႃး ၽုၺ်ႇလႆႈၵူႈပိူင်ပိူင်။ ထႅင်ႈၶေႃႈၼိုင်ႈ ပီႈၼွင်ႉၶဝ်ဝႃႈလႆႈၼႆဝႃႈႁိုဝ်ၶႃႈ။ လိၵ်ႈၼႆႉပဵၼ်ႁႅင်းမိူင်း ဢဝ်ၶိူဝ်းႁိူင်းၶိုၼ်ႈယႂ်ႇ။ ဢေႃႈ ၼႆႉမၼ်းယုၵ်ႉပၼ်လွင်ႈဝႃႈ လိၵ်ႈႁဝ်းဝႃႈ ဢမ်ႇသပ်းလႅင်းတီႈပွင်ႇဝႃႈ ႁဝ်းဝႃႈ လိၵ်ႈၼႆႉပဵၼ်ႁႅင်းမိူင်း ဢဝ်ၶိူဝ်းႁိူင်းၶိုၼ်ႈယႂ်ႇ။ ထႅင်ႈၶေႃႈၼိုင်ႈဝႃႈၶႃႈ။ ဢေႃႈ ယိင်းႁၢင်ႈလီ ၵွပ်ႈလိၵ်ႈလၢႆး၊ ၸၢႆးႁၢင်ႈလီ ၵွပ်ႈႁတ်းႁၢၼ် ႁၼ်ႁႃႉ။ ၼၢင်းယိင်းၼႆႉၵေႃႈ မၼ်းႁၢင်ႈလီၵွပ်ႈလိၵ်ႈလၢႆး၊ ပွင်ႇဝႃႈ တႆးႁဝ်းပၼ်ႁႅင်းလိၵ်ႈလၢႆးဢႃႈ။ ယိင်းၼႆႉ ၼၢင်းယိင်းၼႆႉ လူဝ်ႇလႆႈမေႃလိၵ်ႈလၢႆး၊ ၸၢႆးၼႆႉ လူဝ်ႇလႆႈႁတ်းႁၢၼ်။ ၼႆႉပဵၼ် ပေႃးပဵၼ်ၽႃႇသႃႇမၢင်ၸိူဝ်း ၵူၼ်းမၢင်ၶိူဝ်းၼႆႉ ၶႂ်ႈဢမ်ႇပၼ်ၼၢင်းယိင်းသွၼ်လိၵ်ႈဢိူဝ်ႈ၊ ၶဝ်ဢမ်ႇပၼ်ႁႅင်း ႁႂ်ႈၼၢင်းယိင်း။ တႆးႁဝ်းၼႆႉ ဢမ်ႇဝႃႈ ယိင်းႁၢင်ႈလီ ၵွပ်ႈသင်ၶႃႈ၊ ၸၢႆးႁၢင်ႈလီ ႁတ်းၵိၼ်လဝ်ႈ ႁတ်းသူႇယႃႈတႄႉ ဢမ်ႇၸႂ်ႈႁတ်းႁၢၼ်ၵူၺ်းၼႃႇ။ ပေႃးႁတ်းၵိၼ်လဝ်ႈ ႁတ်းသူႇယႃႈတႄႉ သူႁႂ်ႈသူၼေႃႈ၊ ပဵၼ်ၶီႈလဝ်ႈၶီႈယႃႈတႄႉ သူႁႂ်ႈသူၼေႃႈ၊ မၼ်းဢမ်ႇၸႂ်ႈၸၢႆးႁၢင်ႈလီၵွပ်ႈႁတ်း ႁၢင်ႈလီၵွပ်ႈမဵဝ်းၼၼ်ႉ ဢမ်ႇၸႂ်ႈ လူဝ်ႇႁၢင်ႈလီၵွပ်ႈႁတ်းႁၢၼ်၊ ႁတ်းပုၼ်ႈတႃႇၸိူဝ်ႉႁဝ်း ၶိူဝ်းႁဝ်း ၽႃႇသႃႇႁဝ်း သႃႇသၼႃႇႁဝ်း။ တႃႇတေႁတ်းႁၢၼ်ၵေႃႈ ပေႃးဢမ်ႇမေႃလိၵ်ႈ ဢမ်ႇၵတ်ႉလိၵ်ႈ ဢမ်ႇမီးတၢင်းႁူႉ ဢမ်ႇမီးသတိၵေႃႈ မၼ်းဢမ်ႇႁတ်းႁၢၼ်လႆႈ။ ၵွပ်ႈၼၼ်လႄႈ ယိင်းႁၢင်ႈလီၵွပ်ႈလိၵ်ႈလၢႆး၊ ၸၢႆးႁၢင်ႈလီၵွပ်ႈႁတ်းႁၢၼ်။ ထႅင်ႈၶေႃႈၼိုင်ႈဝႃႈၶႃႈ လိၵ်ႈၽႂ်ႁိူင်းၵေႃႈ မိူင်းမၼ်းၶိုၼ်ႈ။ ဢၼ်ၼႆႉၵေႃႈ ပၼ်ႁႅင်းလိၵ်ႈဢႃႈ။ ၼႆႉပဵၼ်ဝေႃးႁႃရ ဢၼ်ၵပ်းၵၢႆႇလိၵ်ႈဢဝ်။ ထႅင်ႈၶေႃႈဝႃႈၶႃႈၵေႃႈ ဢေႃႈ ၼႆႉပွင်ႇဝႃႈ တၢင်းႁူႉၼႆႉ မီးၼႂ်းလိၵ်ႈလၢႆးဢႃႈ။ လိၵ်ႈလၢႆးၼႆႉ မၼ်းပဵၼ်ၵႂၢမ်းၸႂ်ႉလေႃးၵၼ်ၼႃႇ ၵႂၢမ်းႁဝ်းၼေႃႈ။ လိၵ်ႈၼႆႉၵေႃႈ ပဵၼ်ဢၼ်ၼႆႉဢႃႈ၊ မၼ်းဢမ်ႇၸၢင်ႈလၢႆးဢႃႈ၊ ႁႂ်ႈၵေႃႈဢမ်ႇၸၢင်ႈဢႃႈ လၢႆးၶႄႇ။ မၼ်းပဵၼ်လိၵ်ႈၵေႃႈပဵၼ်လၢႆးဢႃႈ၊ လၢႆးၵေႃႈပဵၼ်လိၵ်ႈဢႃႈ။ တႄႉမၢင်ၸိူဝ်း တေဢမ်ႇႁူႉတီႈပွင်ႇမၼ်း၊ ပေႃးပဵၼ်ပီႈၼွင်ႉဝၼ်းဢွၵ်ႇၶူင်းဢႃႈ ၶဝ်ၵေႃႈဝႃႈ ၶဝ်ၵေႃႈၸႂ်ႉလၢႆးၵမ်းၼႃႇ၊ ပီႈၼွင်ႉမိူင်းၼိူဝ်ၶဝ်ၵေႃႈဝႃႈ ၸႂ်ႉလၢႆးဢႃႈ။ ၵူၺ်းၵႃႈ ဢၼ်လီႁႂ်ႈပိူၼ်ႈလႆႈၸႂ်ႉတင်းသွင်မဵဝ်းၼၼ်ႉၼေႃႈ၊ လိၵ်ႈလၢႆးၼႆႉ မၼ်းပွင်ႇၸႂ် ၸင်ႇၸႃႉ ႁႂ်ႈဝႃႈ ႁူႉမီးၼႂ်းလိၵ်ႈလၢႆး ၵူႈယိင်းၸၢႆးပေၶၢၼ်ႉၼႆ။ ပေႃးၶၢၼ်ႉတႄႉ မၼ်းမေႃလိၵ်ႈ မၼ်းမေႃတၢင်းမေႃလႆႈ။ ထႅင်ႈၶေႃႈၼိုင်ႈဝႃႈၸိူင်ႉႁိုဝ်ၶႃႈ။ ၵႂၢမ်း 10 ၶေႃႈ ဢမ်ႇတၢၼ်ႇလိၵ်ႈၼိုင်ႈထႅဝ်။ ဢၼ်ၼႆႉ ႁဝ်းဝႆႉၵႃႈၶၼ်ၼႆႉ လိၵ်ႈၼႆႉ မၼ်းမီးၵႃႈၶၼ်ၼႆႉ ဢၼ်ဝေႃးႁႃရ ၵႂၢမ်းၵပ်းသူႇၶဝ်ၸိူဝ်းၼႆႉ မၼ်းလၢတ်ႈတီႈလင်ဝႃႈ ၵႂၢမ်း 10 ၶေႃႈ ဢမ်ႇၸေႃႈယမ်တၢၼ်ႇလိၵ်ႈၼိုင်ႈထႅဝ်ၼႆ။ လိၵ်ႈၼႆႉ မၼ်းမီးၵႃႈၶၼ်ၼႆႉ ၼႆႉပဵၼ်တႆးႁဝ်းဝႆႉၸႂ်ၸိူင်ႉၼႆၶႃႈ။ ၶေႃႈၼႆႉသမ်ႉဝႃႈၶႃႈ။ ဢေႃႈ လိၵ်ႈၼႆႉ မၼ်းၵႃႈၶၼ်ယႂ်ႇဢႃႈၼေႃႈ။ ဢၵ်ႉၶရႃႇၼိုင်ႈတူဝ်ၼႆႉ ၵႂၢမ်းပႃႇလိၼိုင်ႈတူဝ်ၼႆႉ ဝႃႈပဵၼ်ၽြႃးၼိုင်ႈသူႇၼႆ ၽြႃးပဵၼ်ၸဝ်ႈၵေႃႈဝႃႈ ဢႃႇၼၼ်ႇတႃႇဢိူၺ်း ၵဝ်ၽြႃးပဵၼ်ၸဝ်ႈ ဢဝ်ပရိၼိပ်ႉပၢၼ်ႇၵႂႃႇယဝ်ႉၵေႃႈ ယၢမ်းတေႃႈလဵဝ် မီးၵဝ်ၽြႃးပဵၼ်ၸဝ်ႈ သူႇလဵဝ်ၵူၺ်း ပႃးလဵဝ်ၵူၺ်း ဢူင်ႇလဵဝ်ၵူၺ်း ႁေႃးပၼ်သူ။ မိူဝ်းၼႃႈမႃး ၽြႃးပဵၼ်ၸဝ်ႈ တေမီး 84,000 ဢိူဝ်ႈၼႆ မၼ်းၸဝ်ႈဝႃႈ ပဵၼ်လိၵ်ႈထမ်းတြႃးၼၼ်ႉ ပဵၼ်ၽြႃး တႆးႁဝ်းဝႃႈ လိၵ်ႈၼိုင်ႈတူဝ် ၽြႃးၼိုင်ႈသူႇ ပွင်ႇဝႃႈၼႆ ပွင်ႇဝႃႈ လိၵ်ႈၼႆႉ မၼ်းမီးၵႃႈၶၼ် မၼ်းပဵၼ်ယတၼႃႇ။ လိၵ်ႈၼႆႉ မၼ်းပဵၼ်ယတၼႃႇ ႁဝ်းၼိူင်းဝႃႈ လိၵ်ႈၼိုင်ႈတူဝ် ၽြႃးၼိုင်ႈသူႇ ၼႂ်းၵႂၢမ်းၶေႃႈၼႆႉ ႁဝ်းလူဝ်ႇႁူႉၵႃႈၶၼ်မၼ်းၼေႃႈ။ ထႅင်ႈၶေႃႈၼႆႉဝႃႈၵႃႈၵေႃႈ ဢေႃႈ ႁူႉလိၵ်ႈယဝ်ႉ ၵတ်ႉလၢႆး ယိင်းၸၢႆး ၸင်ႇၶိုၼ်ႈယႂ်ႇ ၼႆဝႃႈ။ ႁူႉလိၵ်ႈယဝ်ႉ ၵတ်ႉလၢႆးၼႆႉ ႁူႉလိၵ်ႈယဝ်ႉၼႆႉ ၵတ်ႉလၢႆးၼႆႉ မၼ်းလႆႈႁူႉလၢႆးႁဵတ်းလၢႆးသၢင်ႈမၼ်းၼေႃႈ။ ၵႂၢမ်းတႆးႁဝ်းဝႃႈ လိၵ်ႈလၢႆးၼႆႉ မၼ်းသွၼ်လိၵ်ႈလၢႆးလၢႆး မၼ်းၸိုဝ်ႈ ၼႂ်းလိၵ်ႈၼႆႉ မၼ်းမီးလွၵ်းလၢႆးမၼ်း မၼ်းမီးထႅၵ်ႉၶၼိၵ်ႉမၼ်းၼေႃႈ။ ၼႂ်းလိၵ်ႈၼႆႉ မၼ်းမီးထႅၵ်ႉၶၼိၵ်ႉ မၼ်းမီးလွၵ်းလၢႆးမၼ်း တႄႉဝႃႈ ႁူႉလိၵ်ႈယဝ်ႉ ၵတ်ႉလၢႆး ယိင်းၸၢႆး ၸင်ႇၶိုၼ်ႈယႂ်ႇၼႆ။ ဢၼ်ၼႆႉ ပွင်ႇဝႃႈ တႆးႁဝ်း မၼ်းသပ်းလႅင်းၼႄလွင်ႈဝႃႈ လိၵ်ႈႁဝ်းၼႆႉ မၼ်းမီးၵႃႈၶၼ်ၼႆ။ ဢဝ် ၵမ်းၼႆႉ တေလၢတ်ႈၼႄလွင်ႈၼိုင်ႈ။ ပေႃးႁူႉလိၵ်ႈယဝ်ႉ မၼ်းၸင်ႇတေၵတ်ႉလၢႆးဢႃႈ။ ပေႃးဢမ်ႇႁူႉလိၵ်ႈၼႆ မၼ်းဢမ်ႇၵတ်ႉလၢႆးၼႆ။ မိူဝ်ႈၵူႈပွၵ်ႈဝႃႈ တီႈၼႂ်းသရၵၵေႃႈပႃး ၵေႃႈမီးလုၵ်ႈႁဵၼ်းၸုမ်းၼိုင်ႈ ၵူႈပွၵ်ႈလႄႈ ပိူၼ်ႈၼႃႇၶိုၼ်ႈတီႈမိူင်း ပိူၼ်ႈၼႃႇၶိုၼ်ႈတီႈမိူင်းတၵ်ႉၵသူဝ်ႇ မိူင်းဢႃႇၵႃႇၵေႃႈ မိူင်းတၵ်ႉၵသူဝ်ႇမႃးၵေႃႈ ဢဝ်ၼႂ်းလိၵ်ႈထမ်းဝႃႈပဵၼ်တၵ်ႉၵသူဝ်ႇၼႆၵေႃႈ မိူၼ်ၸိူင်ႉမႃးၶိုၼ်ႈသႃႇရိပုတ်ႉတၵေႃးလိတ်ႉၼႆဢႃႈ။ တီႈႁဵၼ်းလိၵ်ႈႁဵၼ်းလၢႆးၼႆႉ ႁွင်ႉဝႃႈတၵ်ႉၵသီႇလ ႁွင်ႉဝႃႈတၵ်ႉၵသူဝ်ႇၼႆ။ လုၵ်ႈဢွၼ်ႇၸုမ်းၼႆႉ ၶဝ်ၵေႃႈၶိုၼ်ႈၸၼ်ႉၸွမ်တၵ်ႉၵသူဝ်ႇ မိူဝ်ႈၵူႈပွၵ်ႈ။ မိူဝ်ႈၵူႈပွၵ်ႈၼႆႉ မၼ်းပႆႇမီးယၢမ်းမွင်း ပႆႇမီးၼႃႇလီႇ လႆႈတူၺ်းႁၢင်ႈ လႆႈတူၺ်းလိူၼ်လၢဝ်ၼႅၵ်ႈၶၢတ်ႈ ယဝ်ႉၵေႃႈ လႆႈတူၺ်းသဵင်ၵႆႇၶၼ် လႆႈထွမ်ႇသဵင်ၵႆႇၶွၼ်ၼေႃႈ။ ထွမ်ႇသဵင်ၵႆႇၶၼ်ၼႆႉ ပိူၼ်ႈလုၵ်ႉႁဵတ်းၵၢၼ်ႁဵတ်းငၢၼ်း ၸွင်ႇၸႂ်ႈၶႃႈ။ ၶၢဝ်းၼႆႉ ၶႆႇၶၼ်ၼႆႉ ပဵၼ်ၶၢဝ်းလႂ် ၶၢဝ်းလႂ်ၼႆ ထွမ်ႇသဵင်ၵႆႇႁေလႄႈ လုၵ်ႈဢွၼ်ႇၶဝ် လုၵ်ႉတွၵ်ႇ ၼႅတ်ႈၶၢတ်ႈ ပေႇတၢင်ႇလိူၼ်လၢဝ်ၵၢင်ႁၢဝ် ၶၢဝ်းလႂ် ၶၢဝ်းလႂ် ၶဝ်သွၼ် ပေႇတၢင်ႇၵႃႇလ ၸိူဝ်းၼႆႉ ၶဝ်လႆႈတူၺ်း ထွမ်ႇသဵင်ၵႆႇၶၼ်ၼႆလႄႈ ၶၢဝ်းၼႆႉလူဝ်ႇလုၵ်ႉ ၶၢဝ်းၼႆႉလူဝ်ႇၼွၼ်း ၶၢဝ်းၼႆႉလူဝ်ႇႁဵတ်းၼႆၼႆ ၶဝ်လႆႈထွမ်ႇသဵင်ၵႆႇ ၵေႃႈ မိူဝ်ႈၵူႈပွၵ်ႈ မၼ်းပႆႇမီးယၢမ်းမွင်းၼႃႇလီႇ ဢၼ်ႁဵတ်းၼႃႇလီႇမႃး မၼ်းပႆႇပေႃးႁိုင်ၼႆ ဢဝ်ဝႃႈ ဢပုမ်ႇမိူဝ်ႈၵူႈပွၵ်ႈဢႃႈ မၼ်းပႆႇမီးၼႃႇလီႇ ၶဝ်လႆႈထွမ်ႇသဵင်ၵႆႇတူဝ်ၼႆႉ ၵႆႇတူဝ်ၼႆႉၵေႃႈ မၼ်းၵေႃႈႁူႉၶိင်ႇႁူႉၶၢဝ်း တွင်းၶိင်ႇတွင်းၶၢဝ်း ၶၼ်မႅၼ်ႈၶိင်ႇမႅၼ်ႈၶၢဝ်း ၵူႈၶိင်ႇၵူႈၶၢဝ်းဢႃႈ။ လုၵ်ႈဢွၼ်ႇၶဝ်ၵေႃႈ လုၵ်ႉႁဵၼ်းလိၵ်ႈ ယဝ်ႉၸုပ်ႈ ယဝ်ႉၸၼ်ႉၸွမ် ယဝ်ႉၵႂႃႇၸုပ်ႈ ယဝ်ႉၸုပ်ႈ မိူဝ်းၵႂႃႇ မိူဝ်းၵႂႃႇ ထိုင်မႃးလုၵ်ႈႁဵၼ်းထႅင်ႈၸုပ်ႈ ၶဝ်ၶိုၼ်ႈမႃး ၵႆႇတူဝ်ၼႆႉၵေႃႈ မဵဝ်းပဵၼ်ဢၼိၵ်ႉၸလႄႈ ၵႆႇၵေႃႈ ၸွင်ႇမေႃတၢႆဢႃႈ။ ႁႃႉ ၵႆႇတူဝ်ၼႆႉ တၢႆပႅတ်ႈယဝ်ႉ၊ ၵႆႇၼႆႉ တၢႆၵႂႃႇပႅတ်ႈယဝ်ႉ။ သြႃႇၶဝ်ဝႃႈ ဢူဝ်ႈ ၵႆႇႁဝ်း ၵႆႇၶၼ်ႁဝ်း ဢမ်ႇမီး ႁဝ်းဢမ်ႇႁူႉ ၶိင်ႇၶၢဝ်းယၢမ်းတေလုၵ်ႉ ဢၢၼ်ႇလိၵ်ႈဝႃႈလိၵ်ႈ လူဝ်ႇတူၺ်းၼႂ်းၶၢတ်ႈလိူၼ်လၢဝ် ၶၢဝ်းယၢမ်းဢမ်ႇမီးၼႆ တေလႆႈႁဵတ်းႁိုဝ်လႃႇၼႆ လုၵ်ႈႁဵၼ်းၸုမ်းၸိုဝ်ႈဝႃႈ သြႃႇႁဝ်း ၼႂ်းထိူၼ်ႇႁဝ်း ႁၼ်ၵႆႇတူဝ်ၼိုင်ႈ ႁဝ်းတေၺွပ်းမႃး ႁဝ်းတေသဵဝ်ႈမႃး ဢဝ်မႃးလႃႈ။ လုၵ်ႈဢွၼ်ႇႁဵၼ်းၶဝ်ၵေႃႈ ၵႂႃႇလႄႇထိူၼ်ႇၼႆၵေႃႈ ၵႂႃႇႁၼ်မႃးၵႆႇတူဝ် ၵႆႇပေႃႈၵေႃႈ ၶဝ်ၵေႃႈသဵဝ်ႈမႃးၵႆႇတူဝ်ၼႆႉ ၶဝ်ၵေႃႈၺွပ်းမႃး ၶဝ်ၺွပ်းၵႆႇမႃး ၶဝ်ဝႃႈ မၼ်းၵေႃႈပဵၼ်ၵႆႇဢူႈ ၵႆႇပေႃႈၶဝ်ဝႃႈ ထွမ်ႇသဵင်ၶၼ်မႃးၼႆ ႁဝ်းႁဵတ်းၵၢၼ်ဢဝ်လႄႈ ၵႄႈၵႆႇတူဝ်ၼႆႉဢႃႈ မၼ်းၶႂ်ႈၶၼ်ၶိင်ႇလႂ် မၼ်းၶၼ်တိၵ်းတိၵ်းဢႃႈ၊ ၼႃႇလီႇမၼ်းမၢၼ်ႇ၊ ၶႂ်ႈၶၼ်ၶိင်ႇလႂ် မၼ်းၶၼ်၊ ၶၢဝ်းမိူင်းပႆႇလႅင်းၵေႃႈ မၼ်းၶၼ်၊ ပႆႇလိုၵ်ႉၵေႃႈ မၼ်းၶၼ်၊ ၶႂ်ႈၶၼ်ၶိင်ႇလႂ် မၼ်းၶၼ်။ လုၵ်ႈဢွၼ်ႇၸိူဝ်းၼႆႉ လုၵ်ႉမႃးႁဵၼ်းလိၵ်ႈၼႆႉ တႃၼွၼ်းလူႉဢႃႈ။ ပဵၼ်ၼင်ႇႁိုဝ် ၵႆႇၶၼ်ၼႆႉ မႅၼ်ႈၶိင်ႇမႅၼ်ႈၶၢဝ်း တႃၼွၼ်းႁဝ်းလူႉၼႆ ၵႆႇတူဝ်ၼႆႉ မၼ်းၶၼ်မႅၼ်ႈၶိင်ႇလူင် ၽႂ်ၵေႃႈတူင်ႉမႃးလႄႈ ႁဵတ်းမႅၼ်ႈၸွမ်းလၢႆးမၼ်း မႅၼ်ႈၶိင်ႇၶူဝ်းလၢႆးမၼ်း။ ၵွပ်ႈၽၢင်ၼႃႇ ၵႆႇတူဝ်ၼႆႉ မၼ်းၶၼ် သင်ဢႃႈ ၸိုဝ်ႈၶိင်ႇၶၼ်ၵေႃႈ ၶၼ်လႆႈၼႆ လုၵ်ႈဢွၼ်ႇၼႆႉ တႃၼွၼ်းလူႉမႃးလၢႆဝၼ်းဢႃႈၼႆ ၶႂ်ႈၼွၼ်းၵေႃႈ ၵႆႇမၼ်းပႆႇၶၼ် ပႆႇလႆႈၼွၼ်း ပႆႇၶႂ်ႈလုၵ်ႉ ၵႆႇပေႃးၶၼ် တီႈၶိုၼ်း ဢမ်ႇႁူႉၶိင်ႇၶၢဝ်းၶၼ် ၶၼ်ၶိင်ႇလူင်ၵႂႃႇတီႈၼႆႈဢႃႈ။ မၼ်းၸိုဝ်ႈလၢႆးမၼ်း ၵႆႇတူဝ်ၼႆႉ လုၵ်ႈဢွၼ်ႇၸိူဝ်းၼႆႉၵေႃႈ ၸိူဝ်းဢဝ်ႁဵတ်းသင်ၼႆ ၵႆႇတူဝ်ၼႆႉ ၶဝ်ၸိူဝ်းဢဝ်ႁဵတ်းၵႆႇတေႃႇမေႃႈ ဢဝ်ႁဵတ်းသင်ပႅတ်ႈ ၵူႈၸၵ်းဢႃႈ ၼႆႉ ၵႆႇတေႃႇမေႃႈ ပဵၼ်မဵဝ်းၼႆႉၼႆႉ ၶဝ်ႁႅမ်ၵိၼ်ၼိူဝ်ႉပႆႇလႆႈဢႃႈ။ သြႃႇလူင်ၶဝ် ၸင်ႇမႃးထၢမ်ဢႃႈ ႁဵတ်းသင် ၵႆႇတူဝ်ၼၼ်ႉ မၼ်းၶၼ်မၼ်း ႁဵတ်းသင်လႃႇ လုၵ်ႈဢွၼ်ႇၸိူဝ်းၼႆႉ ဢမ်ႇႁၼ်ဢဝ်ၵႆႇၵႂႃႇလႂ် ႁဝ်းႁဵတ်းၵႆႇတေႃႇမေႃႈပႅတ်ႈယဝ်ႉ သြႃႇလူင်ဢိူၺ်း ၶဝ်ႁႅမ်ၵိၼ်ပႅတ်ႈယဝ်ႉ။ သြႃႇလူင်ၶဝ် ၶိုၼ်းထၢမ်ဝႃႈ ၵွပ်ႈသင် သူ ၵႆႇတူဝ်ၼႆႉ ၵဝ်ၶႂ်ႈႁူႉဝႃႈ သူၵႂႃႇဢဝ်မႃးၵႃႈလႂ်။ သြႃႇလူင် ႁဝ်းၵႂႃႇႁၼ်ၼႂ်းပႃႇႁဵဝ်ႈ ၸဵမ်မိူဝ်ႈမၼ်းတူဝ်ဢႄၼေႃႈ ႁဝ်းၵႂႃႇႁၼ်မႃး ၸဵမ်မိူဝ်ႈတူဝ်လဵၵ်ႉလဵၵ်ႉ ႁဝ်းဢဝ်မႃး ႁဝ်းဢဝ်မႃးႁေၵေႃႈ မၼ်းႁႃတွင်ၵေႃႈယႂ်ႇ ႁဝ်းႁၼ် ႁဝ်းၵႂႃႇဢဝ်မႃးႁႃႉ။ ၵမ်း သူၵႂႃႇႁၼ်တီႈပႃႇႁဵဝ်ႈၼၼ်ႉ ၵႆႇတူဝ်ၼႆႉ မၼ်းယူႇၸွမ်းၽုင်ဢႃႈ မၼ်းယူႇတူဝ်လဵဝ်ဢႃႈ။ ၸဵမ်မိူဝ်ႈလဵၵ်ႉလဵၵ်ႉ ႁၼ်တူဝ်လဵဝ်ၵူၺ်းၶႃႈ သြႃႇ။ ပိူၼ်ႈၵေႃႈမႃးပႅတ်ႈၵူၼ်းတၢႆ ပိူၼ်ႈဢဝ်ၵႆႇၼႆႉမႃးပႅတ်ႈၸွမ်းႁေၵေႃႈ ႁဝ်းၵေႃႈႁၼ်ၸဵမ်မိူဝ်ႈလဵၵ်ႉၵေႃႈယႂ်ႇမႃးပဵၼ်ၵႆႇပေႃႈလႄႈ ႁဝ်းၵေႃႈယွၵ်ႇမႃးၶႃႈ သြႃႇ။ သြႃႇၵေႃႈႁူႉ လုၵ်ႈႁဵၼ်းၶဝ် ၵႆႇတူဝ်ၼႆႉ မၼ်းလႆႈၶိုၼ်ႈၵေႃႉလဵၵ်ႉမႃး မၼ်းလႆႈၶိုၼ်ႈတၵ်ႉၵသူဝ်ႇမႃး မၼ်းလႆႈၶိုၼ်ႈပၢင်ၽိုၵ်းၽွၼ်ႉမႃး။ မၼ်းယူႇတူဝ်လဵဝ်ၵူၺ်း မၼ်းဢမ်ႇႁူႉၶိင်ႇမၼ်း တႄႉတႄႉမၼ်းၵႆႇၼႆႉ မၼ်းလူဝ်ႇယူႇၸွမ်းမုၵ်ႉၸွမ်းၽုင်ဢႃႈ။ ယူႇၸွမ်းသင် တေလႆႈယူႇၸွမ်းမုၵ်ႉၸွမ်းၽုင်မၼ်း ယူႇၸွမ်းဢူႈမၼ်း ယူႇၸွမ်းမႄႈမၼ်း။ ပေႃးၵႆႇဢူႈလူင် ၽတ်ႉပိၵ်ႇ ပႅပ်ႉပႅပ်ႉပႅပ်ႉ ႁႂ်ႈၶၼ် ဢူၵ်းၵူဝ်းလူၼ်းဢူၵ်းၼႆ ၵႆႇဢွၼ်ႇၵေႃႈ ၽိုၵ်းၶၼ် ဢေႉ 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 ၼႆ ပီႇပီႇ ပီႇပီႇ ၶဝ်လႆႈသွၼ် ၵႆႇၵေႃႈလႆႈသွၼ် လွၵ်းလၢႆး ၸွင်ႇလႆႈသွၼ်ဢႃႈ။ ၵႆႇတူဝ်မိူဝ်ႈၵႆႈ ၵႆႇတေႃႇမေႃႈၼၼ်ႉ မၼ်းလႆႈၶိုၼ်ႈၸိူင်ႉၼႆဢႃႈ။ ၵူၼ်းႁဝ်းပေႃးဢမ်ႇၶိုၼ်ႈၼႆၵေႃႈ မၼ်းၶဝ်ႈၵီးပိူၼ်ႈၼၼ်ႉၼႃႇ၊ မၼ်းၶဝ်ႈၵီးပိူၼ်ႈၼႆ ၵမ်းၵမ်းပဵၼ်ၶလႅၵ်ႉ ၶလႅၵ်ႉတေႃႇပိူၼ်ႈ တီႈၼႆႈ မၼ်းၶဝ်ႈ မၼ်းၵေႃႈႁဵၼ်းသွၼ်ဝႃႈ မၼ်းထိုင်ပိုၼ်ႉမၼ်းၼႆ မၼ်းၵေႃႈပဵၼ်ၶလႅၵ်ႉဢႃႈ။ ပေႃးၵူၼ်းမီးတၢင်းႁူႉမၼ်းၼၼ်ႉတႄႉ မၼ်းတေလႆႈမိူၼ်ၸိူင်ႉႁဝ်းတူၺ်းၵႆႇၼႆႉလႃႈ၊ တေလႆႈသွၼ် ၵႆႇဢူႈလူင်ၼႆႉ လႆႈသွၼ်လၢႆသိုပ်ႇလၢႆပၢၼ်။ ၶၢဝ်းၼႆႉ ပိူၼ်ႈလုၵ်ႉၶၼ်ၶၢဝ်းၼႆႉ ပိူၼ်ႈၶၼ်တီႈၶိုၼ်းၼႆႉ ၶၢဝ်းၼႆႉၵူၺ်း၊ ၵၢင်ၼႂ်မိူင်းၸမ်လႅင်း ပိူၼ်ႈၶၼ်ၶၢဝ်းၼႆႉ ၵၢင်ဝၼ်းၼႆႉ ႁဝ်းလူဝ်ႇၶၼ်ၶၢဝ်းၼႆႉၵူၺ်း ၶၢဝ်းၼႆႉ ႁဝ်းလူဝ်ႇလိုဝ်ႈ ၶၢဝ်းၼႆႉ ႁဝ်းလူဝ်ႇႁႃၵိၼ်ၼႆ။ ၵႆႇဢူႈလူင်ၼႆႉ မၼ်းသွၼ်၊ ၵႆႇၽူႈလူင်ၼႆႉ မၼ်းသွၼ် ဝႃႈၼႆဝႃႈ။ ၵႆႇဢွၼ်ႇၸိူဝ်းၼႆႉ တူဝ်ယႂ်ႇမႃးၵေႃႈ မၼ်းၵေႃႈသိုပ်ႇပုတ်ႈၵၼ်ၼႆၵႂႃႇ။ ၵႆႇမိူဝ်ႈၵႆႈၼၼ်ႉ ပဵၼ်ၵႆႇတေႃႇမေႃႈ မၼ်းဢမ်ႇလႆႈသွၼ်ၼင်ႇမႃး။ ၵူၼ်းႁဝ်းၵေႃႈ မိူၼ်ၼၼ်ၼေႃႈ။ ၵူၼ်းႁဝ်းၵေႃႈ ပေႃးဢမ်ႇလႆႈသွၼ်ႁဵၼ်းလိၵ်ႈၸဝ်ႈၵဝ်ႇ ၶိုဝ်း လိၵ်ႈပိူၼ်ႈလိၵ်ႈၸဝ်ႈၵဝ်ႇ ပေႃးဢမ်ႇလႆႈသွၼ်ၼႆၵေႃႈ ၵူၼ်းႁဝ်းၵေႃႈ ပဵၼ်ၵူၼ်းတေႃႇမေႃႈၵူၺ်းၵေႃႈ။ ၼႆႉႁဝ်းလၢတ်ႈလွင်ႈဢၼ်ၼႆႉ ဢိတ်းၼိုင်ႈၶႃႈၼေႃႈ။ တႃႇတေသွၼ်လိၵ်ႈႁဵၼ်းလိၵ်ႈဢၼ်ဝႃႈၼၼ်ႉၼႆႉ မၼ်းပဵၼ်ၽႅၼ်ၵၢၼ်ၶၢဝ်းယၢဝ်း ၶၢဝ်းပွတ်းဢမ်ႇၸိုတ်ႈ၊ မၼ်းပဵၼ်ၽႅၼ်ၵၢၼ်ၶၢဝ်းယၢဝ်း။ ၸဝ်ႈတေၶႂ်ႈလၢတ်ႈၼႄလွင်ႈတူၼ်ႈဢိတ်းၼိုင်ႈ။ ၸွင်ႇႁူႉၸၵ်းတူၼ်ႈ။ တူၼ်ႈမီးသီႇမဵဝ်းဢႃႈ။ ပီႈၼွင်ႉၶဝ်တွင်းမိူဝ်းတူၼ်ႈၼႆႉ တၢင်းဢၼ်ႁဝ်းၽုၺ်ႇ သႃႇရိပုတ်ႉတၵေႃးလဵၵ်းႁေ ပူၵ်းပွင်ပၼ်ပၢႆးပိင်ႇၺႃႇႁေ ၼႆၼၼ်ႉ မၼ်းပဵၼ်ႁဝ်းၽုၵ်ႇတူၼ်ႈၼႃႇ။ ဢၼ်ႁဝ်းႁဵတ်းၵၢၼ်လိၵ်ႈၵၢၼ်လၢႆးၼႆႉ ႁဝ်းပဵၼ်တူၼ်ႈသင်ၼႆ ပေႃးလၢတ်ႈၼႄတူၼ်ႈသီႇတူၼ်ႈၼႆ ပီႈၼွင်ႉၶဝ်တေပွင်ႇၸႂ်ႁေ ဢေႃႈ ႁဝ်းလူဝ်ႇလႆႈၽုၵ်ႇၼႆ တေလႆႈႁူႉမႃး။ ပေႃးမီးတၢင်းႁူႉဢၼ်ၼႆႉၵွၼ်ႇၼႆ မိူဝ်ႈၼႆႉပဵၼ်လွၼ်ႉမွၼ်းမၼ်းၼေႃႈ။ ၼႆႉပဵၼ်တူၼ်ႈသင်ၶႃႈ။ ၼႆႉပဵၼ်တူၼ်ႈၽၵ်းၵၢတ်ႇ။ တူၼ်ႈသင်ၵေႃႈ မဵဝ်းတူၼ်ႈၽၵ်းၵၢတ်ႇဢၼ်ၼၼ်ႉၼႆႉ ႁဝ်းၽုၵ်ႇႁေ ဢဝ်ၵၢင်ႁေ မႃးၼဵပ်းသႂ်ႇလိၼ်ႁေၵေႃႈ ႁူတ်းၼမ်ႉ ႁူတ်းၼမ်ႉႁေ မၼ်းၵေႃႈ မူႇမႃး ယႂ်ႇမႃး ထႃးမႃးႁေၵေႃႈပဵၼ်တူၼ်ႈယႂ်ႇမႃးၵေႃႈ ႁဝ်းၵေႃႈ ၸၼ်ဢဝ်ႁၢၵ်ႈဢွၵ်ႇမႃး ႁဝ်းမႃးထိုဝ်ႁဵတ်းၵႅင်ၵိၼ်ႁိုဝ် ႁဵတ်းၽၵ်းသူမ်ႈယႅၼ်ႈႁိုဝ် သေ ယဝ်ႉပွၵ်ႈလဵဝ်ၵူၺ်း။ တူၼ်ႈၽၵ်းၵၢတ်ႇၼႆႉ ပဵၼ်ယဝ်ႉပွၵ်ႈလဵဝ်ၵူၺ်း။ မၼ်းဢွၵ်ႇၵႂႃႇယဝ်ႉ ၸွင်ႇႁဝ်းထူၺ်ႈဝႆႉယဝ်ႉ ၸွင်ႇၶိုၼ်းဢွၵ်ႇမႃးထႅင်ႈ။ မၼ်းပဵၼ်တူၼ်ႈ ၼႆႉပဵၼ်တူၼ်ႈႁၢင်ႈၼႆႉ မဵဝ်းတူၼ်ႈၽၵ်းၵၢတ်ႇၼႆႉ ႁဝ်းဝႃႈတူၼ်ႈမႂ် တူၼ်ႈမႂ် တူၼ်ႈယွတ်ႈ ႁဝ်းတွင်းဝႆႉၼႆႉ ၼႆႉပဵၼ်တူၼ်ႈမႂ် တူၼ်ႈယွတ်ႈ။ ၼႆႉၶႃႈ ပဵၼ်တူၼ်ႈႁၢင်ႈ မၢၵ်ႇၼမ်ႉတဝ်ႉ။ မၢၵ်ႇၼမ်ႉတဝ်ႉဢၼ်ဝႃႈၼႆႉ မၼ်းမိူၼ်ၵၼ်ၼႃႇ ၽၵ်းၵၢတ်ႇ။ ၽၵ်းၵၢတ်ႇၼႆႉ ႁဝ်းၽုၵ်ႇႁႂ်ႈႁဝ်းၵေႃႈလႆႈၵိၼ်ပွၵ်ႈလဵဝ်ၵေႃႈ ၸဵဝ်းလႆႈၵိၼ် ၽၵ်းၵၢတ်ႇၼႆႉ ၸွင်ႇၸဵဝ်းလႆႈၵိၼ်။ တမ်ႈတၼ်းတဵမ်လိူၼ် ႁဝ်းလႆႈၵိၼ်ၼေႃႈ ယဝ်ႉဢႃႈ။ ၵူၺ်းၵႃႈ တူၼ်ႈမၢၵ်ႇၼမ်ႉတဝ်ႉၼႆႉ တူၼ်ႈမၢၵ်ႇၼမ်ႉတဝ်ႉၼႆႉတႄႉ ႁဝ်းၽုၵ်ႇၵိုင်ႉၵၢင်ႉ ဢမ်ႇပႆႇလႆႈၵိၼ်။ တေႃႇမၢၵ်ႇၼႆႉ လႆႈပႂ်ႉႁိုင်ဢိတ်းၼိုင်ႈ ၸွင်ႇလႆႈပႂ်ႉ လႆႈပႂ်ႉႁိုင်ဢိတ်းၵေႃႈ ပေႃးမၼ်းမၢၵ်ႇမႃးယဝ်ႉၼႆၵေႃႈ ႁဝ်းၵေႃႈပိတ်းဢဝ်လုၵ်ႈၼိုင်ႈ ပိတ်းဢဝ်ႁူၺ်ႇၼိုင်ႈ မီးဝႆႉထႅင်ႈႁူၺ်ႇၼိုင်ႈ ၸွင်ႇမီး။ ပိတ်းထႅင်ႈႁူၺ်ႇၼၼ်ႉ ဢွၵ်ႇမႃးထႅင်ႈ ၸွင်ႇဢွၵ်ႇ။ ဢၼ်ၼႆႉႁွင်ႉဝႃႈႁၢင်ႈ ႁွင်ႉဝႃႈတူၼ်ႈၶိူဝ်း။ မိူဝ်ႈၵႆႈၼၼ်ႉပဵၼ်တူၼ်ႈယွတ်ႈတူၼ်ႈမႂ် ဢၼ်ၼႆႉပဵၼ်တူၼ်ႈၶိူဝ်း။ ဢၼ်ၼၼ်ႉပဵၼ်တူၼ်ႈၶိူဝ်းၶႃႈ။ ဢၼ်တူၼ်ႈၶိူဝ်းၼႆႉ ႁဝ်းလႆႈၽုၵ်ႇၶၢဝ်းယၢမ်းမၼ်းလႆႈႁိုင်ဢိတ်းၼိုင်ႈ။ ၼႆၶႃႈ ႁဝ်းပိတ်းၵေႃႈ မၼ်းၶိုၼ်းဢွၵ်ႇမႃးထႅင်ႈတိၵ်းတိၵ်းၵေႃႈ ၵႂႃႇယဝ်ႉ တီႈဢေႇမၼ်း 7 ပီ 8 ပီ ႁဝ်းလႆႈၵိၼ်ဢႃႈ တူၼ်ႈၶိူဝ်းၼႆႉ ႁဝ်းလႆႈပႂ်ႉၶၢဝ်းယၢမ်းၽုၵ်ႇမၼ်းဢိတ်းၼိုင်ႈ လႆႈပႂ်ႉ 3 လိူၼ်ႁိုဝ် 4 လိူၼ်ႁိုဝ် လႆႈပႂ်ႉၶႃႈၼႆႉ။ ၽၵ်းၵၢတ်ႇတႄႉ 1 လိူၼ်ၵေႃႈလႆႈၵိၼ်ၼေႃႈ ႁဝ်းဝႆႉၸိူင်ႉၼႆလႄႈ။ ၼႆႉပဵၼ်မၢၵ်ႇႁင်ၶႃႈ။ မၢၵ်ႇၼႆႉၵေႃႈ ထူဝ်းပၢတ်ႇ။ ၵျႃႉ ၸဝ်ႈၵႃႇမိူင်းၶွၼ် ၵႃႇၺႃးယႃႈတႆးၼိူဝ်ၵေႃႈ ၶႂ်ႈမၢၵ်ႇမဵဝ်းဝႆႉဢႃႈ။ တႆးၼိူဝ်ၶဝ်သမ်ႉ မီးတူဝ်ဝႆႉ။ ၵႂႃႇထၢမ်မႃးယႃႈ ၵူၼ်းထဝ်ႈၵူႈပွၵ်ႈဢႃႈ မၼ်းဢမ်ႇႁူႉၵႂၢမ်းၶႄႇ၊ ၵႂၢမ်းမၢၼ်ႈၵေႃႈ မၼ်းဢမ်ႇႁူႉ။ ယႃႈၶၢႆမၢၵ်ႇသင်၊ မၢၵ်ႇၶႆ။ ဢူဝ်ႈ မႅၼ်ႈဢိူဝ်ႈ၊ မၼ်းၶႆၶႆဝႆႉၸႃႉ ၸွင်ႇၸႂ်ႈ။ တေဢဝ်မိူဝ်ႈၼႆႉၵႂႃႇ မၢၵ်ႇထူဝ်းပၢတ်ႇၼၼ်ႉ လိတ်ႈပႅတ်ႈလႄႈလႃႈ၊ ဢွၼ်ၵၼ်ၽုၵ်ႇမၢၵ်ႇၶႆ။ မၼ်းၶႆၶႆမၼ်းမၼ်းဝႆႉလႄႈ မၢၵ်ႇၶႆ။ ၼႆႉပဵၼ်ၵႂၢမ်းတႆးႁဝ်းၼႆႉ မၼ်းပဵၼ်ၶေႃႈလဵဝ်ၵၼ် ဢေႇၵဝၸၼၼႃႇ။ မၢၵ်ႇၶႆ မၢၵ်ႇလၢင်း မၢၵ်ႇၵႃႇ မၢၵ်ႇၽႃႈ မၢၵ်ႇၼိမ်း မၢၵ်ႇၽိတ်ႉ မၢၵ်ႇၶိူဝ်ၼႆႉ ၶေႃႈလဵဝ်ၵၼ် ၵႂၢမ်းတႆးၸႅတ်ႈၸႅတ်ႈၼႆႉ။ ဢၼ်ႁဝ်းဝႃႈ မၢၵ်ႇၵႅမ်ႉၶွင်ႇၼႆႉ မၼ်းဢမ်ႇၸႂ်ႈၵႂၢမ်းတႆးၸႅတ်ႈၸႅတ်ႈ။ မၼ်းပဵၼ်သွင်ၶေႃႈ မၼ်းဢမ်ႇလႆႈမီးၵႂၢမ်းတႆးလႆႈ၊ မၼ်းပဵၼ်မၢၵ်ႇၽိတ်ႉ မၢၵ်ႇၶိူဝ် မၢၵ်ႇၵႃႇ မၢၵ်ႇလၢင်း မၢၵ်ႇတၵႃႉမၢၵ်ႇၼႆႉ မၼ်းႁွင်ႉၶေႃႈလဵဝ်ၵူၺ်း။ ၵႂၢမ်းတႆးဝႃႈၼႃႇ ၼႆႉမၼ်းၼမ်ၼႃႇ ၵူၺ်းၵႃႈ မၢင်မဵဝ်း ႁဝ်းဢမ်ႇတွင်း ႁဝ်းလိုမ်းပႅတ်ႈယဝ်ႉ။ ၼႆႉႁဝ်းဢွၼ်ၵၼ်တွင်းမႃးၼႆႉ ႁဝ်းၵိူတ်ႇမႃး ၵႂၢမ်းႁဝ်းထႅင်ႈၶေႃႈၼိုင်ႈ မၢၵ်ႇႁင်ၼေႃႈ။ ဢွၼ်ၵၼ်ၶႆယူႇၼႃႇ ၵေႃႈမႅၼ်ႈလႃႈ။ ဝၼ်းၼႆႉ တႆးႁဝ်းယူႇ ၶႆႇမၢၵ်ႈဢႃႈ။ ႁဝ်းဝႃႈ မၢၵ်ႇၶႆႇၼႆႉ ႁဝ်းၽုၵ်ႇႁႂ်ႈလႆႈၵိၼ် 1 လိူၼ် ႁႂ်ႈလႆႈၵိၼ် သွင်ပႃႈလႆႈၵိၼ်။ ၸိူင်ႉၼင်ႇႁဝ်းၽုၵ်ႇတူၼ်ႈၶိူဝ်း ၸိူင်ႉၼင်ႇႁဝ်းၽုၵ်ႇ ၼေႃႈ တႅင် ႁဝ်းၽုၵ်ႇမၢၵ်ႇၼမ်ႉတဝ်ႉ ႁဝ်းဝႃႈ 3 လိူၼ် ႁႂ်ႈလႆႈၵိၼ် သွင်ပႃႈလႆႈၵိၼ်။ တူၼ်ႈမၢၵ်ႇၶႆႇၸိူဝ်းၼႆႉ ပႆႇလႆႈၵိၼ် ၼႆႉတေလႆႈပႂ်ႉပီမၼ်းၼေႃႈ။ တေလႆႈပႂ်ႉ 1 ပီႁိုဝ် 2 ပီႁိုဝ် 3 ပီႁိုဝ် လႆႈပႂ်ႉ။ ပေႃးပႂ်ႉဢဝ်ၼႆတႄႉ တူၼ်ႈဢၼ်ၼႆႉတႄႉ မၼ်းၵႂႃႇၶၢဝ်းႁိုင် မိူၼ်ၸိူင်ႉမၢၵ်ႇၶႆႇႁိုဝ် မၢၵ်ႇလၢင်းႁိုဝ် ၼေႃႈ မၢၵ်ႇၵႃႇႁိုဝ် ၸိူဝ်းၼၼ်ႉ ႁဝ်းၽုၵ်ႇဝႆႉၼႆႉ ၼႆႉပဵၼ်ႁွင်ႉႁၢင်ႈ ၼႆႉပဵၼ်တူၼ်ႈတူၼ်ႈ မိူဝ်ႈၵႆႈပဵၼ်တူၼ်ႈမႂ် ၼႆႉပဵၼ်တူၼ်ႈၶိူဝ်း ၼႆႉပဵၼ်တူၼ်ႈတူၼ်ႈ တူၼ်ႈတူၼ်ႈၼႆႉ လႆႈဢဝ်ႁိုင်ဢိတ်းၼိုင်ႈ။ ၵူၺ်းၵႃႈ မၼ်းၵေႃႈသမ်ႉ ပီယၢဝ်းၶၢဝ်းႁိုင်ဢႃႈ တီႈဢိင် 10 ပီယၢဝ်း 20 ပီႁိုင် ႁဝ်းလႆႈၵိၼ်မၢၵ်ႇလၢင်း။ ပေႃးၽုၵ်ႇဝႆႉႁႂ်ႈပွင်ႇၵေႃႈ ဢူဝ်း ၸူဝ်ႈလုၵ်ႈပၢၼ်လၢၼ်ၼႆႉ မၼ်းသိုပ်ႇၵၼ်ၵႂႃႇ။ ၽၵ်းၵၢတ်ႇၼႆႉ ၽုၵ်ႇႁႂ်ႈပႂ်ႉလဵင်ႉလၢၼ်ႁဝ်း ဢမ်ႇတၼ်းလႆႈလဵင်ႉ။ မၢၵ်ႇၼမ်ႉတဝ်ႈၶဝ် မၼ်းၵေႃႈ ဢမ်ႇပေႃးၵႂႃႇလႆႈႁိုင်။ ၵူၺ်းၵႃႈ တူၼ်ႈတူၼ်ႈဢၼ်ၼၼ်ႉၼႆႉ မၼ်းပဵၼ်ၶၢဝ်းယၢဝ်းဢႃႈ လႆႈၽုၵ်ႇၶၢဝ်းႁိုင်ၶၢဝ်းယၢဝ်းဢေႈ။ ဢၼ်ၼႆႉ မၼ်းတိူဝ်းၵႂႃႇၶၢဝ်းႁိုင်။ ၼင်ႇမၢင်မဵဝ်းဢေႈ မဵဝ်းတေၵိၼ်ၵမ်းလဵဝ်ၵေႃႈမီး၊ မဵဝ်းတေႁိုင်တၢၼ်ႇတၢၼ်ႇႁႂ်ႈၵိၼ်ၵေႃႈမီး၊ ဢဝ်ၶၢဝ်းယၢဝ်းၶၢဝ်းႁိုင်ႁႂ်ႈပႂ်ႉၵိၼ်ၵေႃႈမီး။ ၼင်ႇဝႃႈ တူၼ်ႈၼႆႉ မီးသီႇတူၼ်ႈ ႁဝ်းလၢတ်ႈယဝ်ႉၵႂႃႇသၢမ်တူၼ်ႈၼေႃႈ။ တွင်းဝႆႉဝႃႈ တူၼ်ႈမႂ် တူၼ်ႈၶိူဝ်း တူၼ်ႈတူၼ်ႈ။ ႁဝ်းမႃးတေမႃးထႅင်ႈဢၼ်ၼိုင်ႈ တူၼ်ႈၵူၼ်း။ တူၼ်ႈႁၢင်ႈ တူၼ်ႈၵူၼ်းၼႆႉ ပဵၼ်ၵၢၼ်လမ်ႇလွင်ႈဢႃႈ ပုၼ်ႈတႃႇၸိူဝ်ႉၶိူဝ်းၼိုင်ႈဢၼ်ၼႆႉ။ တူၼ်ႈၵူၼ်း ႁဝ်းလူဝ်ႇၽုၵ်ႇၵူၼ်းဢႃႈ။ လူဝ်ႇလႆႈၽုၵ်ႇႁႃႉ၊ လူဝ်ႇလႆႈၽုၵ်ႇပၼ်လုၵ်ႈႁဝ်း ၼိဝ်းၵျႅၼ်ႇၼႄႇရေႇသျိၼ်းႁဝ်းၼႆႉ ႁဝ်းလူဝ်ႇၽုၵ်ႇပၼ်ဢႃႈ။ လူဝ်ႇဢဝ်ပိင်ႇၺႃႇတၢင်းႁူႉ ၽုၵ်ႇသွၼ်ပၼ်ၶဝ် ႁႂ်ႈၶဝ်မေႃဢႃႈ။ ပေႃးၶဝ်မေႃတၢင်းႁူႉတၢင်းမေႃမႃး ၶဝ်တေၸၢင်ႈၵႄႈလိတ်ႈပၼ်ႁႃၵူႈမဵဝ်းမဵဝ်း။ ဢၼ်လမ်ႇလွင်ႈၼႆႉ ပိူၼ်ႈၼႆႉပဵၼ်တူၼ်ႈၵူၼ်း။ ဢၼ်တူၼ်ႈၵူၼ်းၼႆႉတႄႉ သမ်ႉၽုၵ်ႇႁႂ်ႈ 5-6 ပီ ႁႂ်ႈလႆႈၵိၼ် ၸိူင်ႉၼင်ႇမၢၵ်ႇၶႆႇၼၼ်ႉ ပႆႇလႆႈၵိၼ်။ တီႈဢေႇမၼ်း 10 ပီယဝ်ႉ၊ 10 ပီ တေလႆႈၽုၵ်ႇၶႃႈၼႆဢႃႈ။ မိူၼ်ၼင်ႇ သႃႇရိပုတ်ႉတၵေႃးလဵၵ်ႉၼႆႉၵေႃႈ လႆႈၽုၵ်ႇမႃးႁိုင်ႁိုင် မဵဝ်းၼႆႉ တူၼ်ႈၵူၼ်းၼႆႉ မၼ်းၵႂႃႇတေႃႇၸူဝ်ႈ ၸွင်ႇၸႂ်ႈ။ ယဝ်ႉၵေႃႈ တူၼ်ႈၵူၼ်းၼႆႉ မၼ်းသမ်ႉၶိုၼ်းမေႃၽႄႈပၼ်ၵၼ်ၼႃႇ။ ပိင်ႇၺႃႇတၢင်းမေႃၼႆႉ ဢဝ်မႃးႁဵတ်းပဵၼ်လိၵ်ႈ ႁႂ်ႈတၢင်ႇဝႆႉ ၵူႈတီႈၵူႈတၢင်း ႁႂ်ႈႁဵတ်းပဵၼ်ၽိုၼ်ပပ်ႉ ႁႂ်ႈဢွၵ်ႇ ႁႂ်ႈမၼ်းၸၢင်ႈသွၼ်ၵၼ် မၼ်းၽႄႈလႆႈၽႂ်းၽၢႆဢႃႈ။ တႄႇဝႃႈ တူၼ်ႈၵူၼ်းၼႆႉ ပေႃးဢဝ်တင်းသဵင်ႈၼႆ ဢၼ်ၵူၼ်းႁဝ်း ႁဝ်းလူဝ်ႇမေႃၽုၵ်ႇၽင်ၼႆ ႁဝ်းလူဝ်ႇၶတ်းၸႂ်ၽုၵ်ႇပၼ်တူၼ်ႈၵူၼ်း။ တူၼ်ႈႁၢင်ႈ တူၼ်ႈၵူၼ်း ႁဝ်းလူဝ်ႇပၼ်ႁႅင်းပၢႆးပိင်ႇၺႃႇဝႃႈ။ မိူၼ်ၼင်ႇ သႃႇရိပုတ်ႉတၵေႃးလဵၵ်ႉႁဝ်း ၸဝ်ႈသြႃႇဝိသုတ်ႉထႁဝ်း ဢွၼ်တၢင်းမႃးၼႆႉ ႁဝ်းလူဝ်ႇၶတ်းၸႂ်ပၼ်ႁႅင်း။ ဢၼ်ၼႆႉႁဵတ်းသင် ၽုၵ်ႇၵမ်းလဵဝ် ၵိၼ်ၵမ်းလဵဝ် မၼ်းဢမ်ႇလႆႈ။ ၸွင်ႇလႆႈလႆႈၶႃႈ။ မၼ်းဢမ်ႇလႆႈ တေလႆႈပႂ်ႉၶၢဝ်းယၢဝ်း။ ဢေႃႈ ႁဝ်းတေလႆႈမုင်ႈၵႆၵႆဢႃႈ။ ၵူၼ်းမီးၺၢၼ်ႇတၢင်းႁူႉၼႆႉ ပိူၼ်ႈတူၺ်းၶၢဝ်းၵႆဢႃႈ၊ ပိူၼ်ႈတူၺ်းၸမ်ၸမ် ဢၼ်လႆႈၵိၼ်ၵမ်းလဵဝ် ပိူၼ်ႈတူၺ်းၶၢဝ်းယၢဝ်းၶၢဝ်းၵႆဢႃႈ။ ၵူၼ်းဢၼ်မီးၺၢၼ်ႇၼႆႉ ပိူၼ်ႈတူၺ်းၵႆဢႃႈ။ ၵူၼ်းဢမ်ႇမီးၺၢၼ်ႇၼႆႉ တူၺ်းၸမ် မိူၼ်ၸိူင်ႉတူၺ်းတၢင်းႁဵတ်းၶဝ်ၼႆႉ ၶႂ်ႈၽုၵ်ႇၵမ်းလဵဝ် ၵိၼ်ၵမ်းလဵဝ် ၸိူင်ႉၽၵ်းၵၢတ်ႇဢႃႈ ၽုၵ်ႇမိူဝ်ႈၼႆႉ ၶႂ်ႈၵိၼ်မိူဝ်ႈၽုၵ်ႈၵွၼ်ႇဢေႃႈ။ ဢၼ်ၼႆႉ မၼ်းၸိုဝ်ႈၶၢဝ်းယၢဝ်းၶၢဝ်းႁိုင် တႄႇဝႃႈ ႁႂ်ႈမေႃၽုၵ်ႇသွမ်ႈပၼ်တူၼ်ႈၵူၼ်း ၸဝ်ႈၶႂ်ႈတိုၵ်းသူၼ်းဢၼ်ၼႆႉဢေႃႈ။ တူၼ်ႈၵူၼ်းၼႆႉ ဝႆႉၸႂ်ယႂ်ႇၸႂ်ယၢဝ်း ႁႂ်ႈၽုၵ်ႇ လုၵ်ႈႁဝ်းလၢၼ်ႁဝ်း သွၼ်ပၼ်ၶဝ်ပိင်ႇၺႃႇတၢင်းမေႃ သွၼ်ပၼ်ၶဝ်လိၵ်ႈလၢႆး ပေႃးၼႆၵေႃႈ ၶဝ်တေမီးတၢင်းၵတ်ႉၶႅၼ်ႇမႃးၼႆ။ ပွင်ႇဝႃႈ ႁဝ်းၽုၵ်ႇပၼ်တူၼ်ႈၵူၼ်း၊ ပေႃးၽုၵ်ႇပၼ်တူၼ်ႈၵူၼ်းၼႆ မၼ်းၵႂႃႇလႆႈ ႁူဝ်ႁဵင်ပီ မၼ်းၵေႃႈယိုၼ်းယၢဝ်းလႆႈဢေႃႈ။ ဢၼ်ပဵၼ်တူၼ်ႈမႆႉၸိူဝ်းၼႆႉ မၼ်းၵႂႃႇႁူဝ်သိပ်းပီ ႁူဝ်ပၢၵ်ႇပီ။ ၵႃႈၼႆႉၵေႃႈ တူၼ်ႈၵူၼ်းၼႆႉ ပေႃးႁဝ်းမေႃၽုၵ်ႇပၼ်ၸိူဝ်ႉၶိူဝ်းႁဝ်း ပေႃးၼႆလႄႈ မၼ်းတေၵႂႃႇဢၢၼ်ႇႁူဝ်ႁဵင်ပီ မၼ်းၵေႃႈ မၼ်းပဵၼ်ၵွပ်ႈႁဝ်းမေႃၽုၵ်ႇၽင်တူၼ်ႈၵူၼ်းၼႆ။ ဢၼ်ၼႆႉပဵၼ်လွင်ႈလိၵ်ႈလၢႆးၾိင်ႈငႄႈႁဝ်း ၽႃႇသႃႇႁဝ်း သႃႇသၼႃႇႁဝ်း ၶတ်းၸႂ်ၽုၵ်ႇပၼ်ၼႂ်းတူၼ်ႈၵူၼ်းၼႆႉသေၵမ်းၼႆ ၵႆႉတိုၵ်းသူၼ်းၼင်ႇၼႆ။ ၵမ်းၵၢႆႇလူၺ်ႈ တၢင်းႁူႉၼႆႉၼႆႉ ၸဝ်ႈၶႂ်ႈလၢတ်ႈၼႄ လွင်ႈၶိူဝ်း ၵႂၢမ်းမွၼ်ႇၶေႃႈၼိုင်ႈတႄႉ ၵႂၢမ်း ၼႄႇသၼ်ႇ မႅၼ်ႇတႄးလႃး ဢဝ်ပဵၼ်လုင်းၼႆႉ ၼေႃႈ the Nobel Prize မၼ်းပဵၼ်ၵူၼ်းဢၼ်လႆႈသူးၸိုင်ႈငမ်းယဵၼ် ပဵၼ်ၵူၼ်းမိူင်းတွင်ႇဢႃႇၾရိၵ ဢႃႇၾရိၵပွတ်းၸၢၼ်း ဢႃႇၾရိၵတႂ်ႈၼႆႉ ထႆးၶဝ်ဝႃႈ။ ၶိင်းၼႄႇသၼ်ႇ မႅၼ်ႇတႄးလႃးၼႆႉ မၼ်းလၢတ်ႈဝႆႉၵႂၢမ်းၵိုၵ်းၵမ်ႇၽႃႇၶေႃႈၼိုင်ႈဢေႃႈ။ ဢၼ်ၼၼ်ႉၼႆႉဝႃႈၸိူင်ႉႁိုဝ်ၼႆ Education is the most powerful of weapon which you can use to change the world. ၼႆႉပဵၼ် မၼ်းလၢတ်ႈၵႂၢမ်းဢင်းၵိတ်ႉ ၵႂၢမ်းတႆးႁဝ်း ပွင်ႇဝႃႈၸိူင်ႉႁိုဝ် Education is the most powerful of weapon. ပိင်ႇၺႃႇတၢင်းၸၢင်ႈတၢင်းမေႃၼႆႉ မၼ်းပဵၼ်လၢၵ်ႈၼၢၵ်ႈဢဵၼ်ႁႅင်းယႂ်ႇသေပိူၼ်ႈဝႃႈ။ လၢၵ်ႈၼၢၵ်ႈႁၢင်ႈၼႃႇၵေႃႈ တၢင်းႁူႉၼႆႉ ဢဵၼ်ႁႅင်းယႂ်ႇသေပိူၼ်ႈၼႃႇ။ ၵၢပ်ႈပၢၼ်ယၢမ်းတေႃႈလဵဝ်ၼႆႉ ပိူၼ်ႈၵူဝ်တၢင်းႁၢႆႉ ပိူၼ်ႈၵူဝ်တၢင်းႁူႉ။ ပိူၼ်ႈၵူဝ်ႁႃႉ။ ဢၼ်ႁၢႆႉၼႆႉ မၼ်းဢမ်ႇၵႂႃႇလႆႈၶၢဝ်းယၢဝ်းၶၢဝ်းႁိုင်။ ဢၼ်ႁၢႆႉၼႆႉ ႁၢႆႉမဵဝ်းလႂ်ၵေႃႈ မၼ်းဢမ်ႇၵႂႃႇလႆႈၶၢဝ်းႁိုင်။ ဢၼ်ႁၢႆႉသေ မၼ်းတေၶိုၼ်းမႃး ၼႅၼ်ႈၸွမ်းပႅတ်ႈဢႃႈ။ ၸွင်ႇၸႂ်ႈ။ ပိူၼ်ႈၵူဝ်ၵူၼ်းႁၢႆႉ၊ ပိူၼ်ႈၵူဝ်ႁၢင်ႈ၊ ပိူၼ်ႈၵူဝ်ၵူၼ်းႁူႉ၊ ပိူၼ်ႈၼပ်ႉယမ်ၵူၼ်းႁၢႆႉ၊ ပိူၼ်ႈၼပ်ႉယမ်ၵူၼ်းႁူႉဝႆႉၵႃႈ။ ႁဝ်းလူဝ်ႇၶတ်းၸႂ်ဢဝ်တၢင်းႁူႉ သွၼ်ပၼ်ၼႂ်း ပီႈၼွင်ႉႁဝ်း ၸိူဝ်ႉၶိူဝ်းႁဝ်း ၵူၼ်းဝၢၼ်ႈၵူၼ်းမိူင်းႁဝ်း။ ၵူႈၸၢဝ်းၶိူဝ်း လူဝ်ႇမီးတၢင်းႁူႉ။ ပေႃးမီးတၢင်းႁူႉလႄႈ ဢၼ်ၼၼ်ႉ မၼ်းမီးပႃႇဝႃႇမႃး။ Education is the most powerful weapon. ပိင်ႇၺႃႇတၢင်းမေႃၼႆႉ မၼ်းပဵၼ်လၢၵ်ႈၼၢၵ်ႈ ဢၼ်ဢဵၼ်ႁႅင်းယႂ်ႇသေပိူၼ်ႈၼေႃႈ။ Which you can use to change the world. ႁဝ်းၸၢင်ႈဢဝ်ပိင်ႇၺႃႇတၢင်းႁူႉၼႆႉႁေ လႅၵ်ႈလၢႆႈၵမ်ႇၽႃႇၵေႃႈလႆႈဢေႃႈ။ လႅၵ်ႈလၢႆႈၵမ်ႇၽႃႇၼၼ်ႉ ပွင်ႇဝႃႈ လႅၵ်ႈလၢႆႈႁိမ်းႁွမ်းႁဝ်းၸိူဝ်းၼႆႉ ႁဝ်းဢဝ်တၢင်းႁူႉၼႆႉ လႅၵ်ႈလၢႆႈလႆႈဢႃႈ။ ၵွပ်ႈၼၼ်လႄႈ ၼႂ်းပိင်ႇၺႃႇတၢင်းႁူႉတၢင်းမေႃၼႆႉ ပဵၼ်လၢၵ်ႈၼၢၵ်ႈ ဢၼ်ႁႅင်းယႂ်ႇသေပိူၼ်ႈသေ လႅၵ်ႈလၢႆႈလႆႈၵမ်ႇၽႃႇၼႆႉ ႁဝ်းလူဝ်ႇႁူႉၵႃႈၶၼ် လိၵ်ႈလၢႆး ယႃႇပေတူၺ်းပွတ်း ႁဝ်းတေလႆႈတူၺ်းၶၢဝ်းၵႆၶၢဝ်းယၢဝ်း။ ၶႂ်ႈတိုၵ်းသူၼ်းၼႆႉထႅင်ႈၶေႃႈၼိုင်ႈ။ ယဝ်ႉၵေႃႈ ၵပ်းၵၢႆႇလူၺ်ႈ တၢင်းႁူႉတၢင်းၸၢင်ႈၼၼ်ႉၼႆႉ ႁူႉမႃး မေႃမႃး ႁူႉမႃး မေႃမႃးယဝ်ႉႁေ တေလႆႈႁူႉႁေ မေႃဝႆႉယူႇဝႆႉၸိူင်ႉၼႆလၢႆလၢႆဢႃႈ။ ဢၼ်ၼႆႉၵေႃႈ ဢမ်ႇပႆႇတဵမ်ထူၼ်ႈ။ ႁူႉပုၼ်ႈတႃႇသုၼ်ႇတူဝ်ၸဝ်ႈၵဝ်ႇၼႆႉ မၼ်းပႆႇၵုမ်ႇထူၼ်ႈ။ ၸွင်ႇဝႃႈၵုမ်ႇထူၼ်ႈၵႃႈ။ ႁဝ်းသမ်ႉႁူႉႁေ တေလႆႈႁဵတ်းသင်ၼႆ တီႈၼႆႈၶႂ်ႈဝႃႈ ႁူႉပုၼ်ႈၽွၼ်းဢၼ်ၼိုင်ႈဢေႃႈ။ ႁူႉဢၼ်ၶႃႈ ႁူႉပုၼ်ႈၽွၼ်းဢၼ်ၼၼ်ႉၼႆႉ ႁဝ်းလူဝ်ႇႁူႉတူဝ်ႁဝ်း ၵဝ်ၵိုင်ႇလီဢဝ်ပုၼ်ႈၽွၼ်းဢၼ်လႂ်၊ ဢၼ်ၼႆႉပဵၼ်ပုၼ်ႈၽွၼ်းၵဝ် ပုၼ်ႈၽွၼ်းၸိူဝ်ႉၵဝ် ပုၼ်ႈၽွၼ်းၶိူဝ်းၵဝ် ၼႆႉပဵၼ်ပုၼ်ႈၽွၼ်းဢၼ်ၵဝ်ၵိုင်ႇလီႁဵတ်း ၼႆႉပိူၼ်ႈႁဵတ်းလႆႈ ၵဝ်တေႁဵတ်းၼႆ တေလႆႈႁူႉပုၼ်ႈၽွၼ်းဢႃႈ။ ဢၼ်ႁူႉပုၼ်ႈၽွၼ်းၼႆႉ မၼ်းပဵၼ်ပုၼ်ႈတႃႇသုၼ်ႇတူဝ်ႁဝ်း ႁူႉပုၼ်ႈၽွၼ်းၼၢင်းႁဝ်းဢႃႈ။ မိူၼ်ၼင်ႇႁဝ်း ၸဝ်ႈၶဝ်ပဵၼ်သင်ႇၶႃႇရႁၢၼ်းၼႆႉ ႁဝ်းႁူႉပုၼ်ႈၽွၼ်းႁဝ်းဢႃႈ။ ဢေႃႈ ၵဝ်ဝႆႉပဵၼ်သင်ႇၶႃႇရႁၢၼ်း ပုၼ်ႈၽွၼ်းၵဝ်မီး ၵဝ်တေလႆႈတိုဝ်းၵမ် သိၵ်ႉၶႃႇပုတ်ႈ 227 ၵဝ်တေလႆႈဢဝ်ထမ်းတြႃး ႁေႃးပၼ် ပီႈပီႈၼွင်ႉၼွင်ႉ သတ်ႉတဝႃႇတင်းသဵင်ႈ ႁႂ်ႈပေႃးပွင်ႇၸႂ်ၼႆ ႁဝ်းႁူႉပုၼ်ႈၽွၼ်းႁဝ်းဢႃႈ။ ပဵၼ်ၼင်ႇၵူၼ်းႁိူၼ်းၶဝ်ၵေႃႈ ၸိူဝ်းသူမီးယူႇၼႂ်း ဝၢၼ်ႈမိူင်းၼင်ႇၼႆႉ မိူင်းၼင်ႇၼႆႉၼႆၵေႃႈ ယူႇၼႂ်းပွၵ်ႉၼႆႉ ယူႇၼႂ်းဝဵင်းၼႆႉ ယူႇၼႂ်းမိူင်းၼႆႉ သူတေလႆႈႁူႉပုၼ်ႈၽွၼ်း ဝဵင်းၽႂ်ဝဵင်းမၼ်း ပွၵ်ႉၽႂ်ပွၵ်ႉမၼ်း ပုၼ်ႈၽွၼ်းႁိူၼ်းၽႂ်ႁိူၼ်းမၼ်း တေလႆႈဢဝ်ပုၼ်ႈၽွၼ်းဢႃႈ။ ၵဝ်ပဵၼ်ပေႃႈၸဝ်ႈႁိူၼ်း ပုၼ်ႈၽွၼ်းၵဝ် ပေႃႈၸဝ်ႈႁိူၼ်းၼႆႉ ၵဝ်တေလႆႈႁူႉဢွၼ်တၢင်း ႁဝ်းယူႇၼႂ်း ႁဝ်းပဵၼ်ၸိူဝ်ႉၶိူဝ်းတႆး ပုၼ်ႈၽွၼ်းၸိူဝ်ႉၶိူဝ်းတႆး ႁဝ်းတေလႆႈႁူႉဢႃႈ။ ပေႃးဢမ်ႇႁူႉ မၼ်းဢမ်ႇၸၢင်ႈၵႂႃႇတၢင်းၼႃႈ ၸွင်ႇၸၢင်ႈဢႃႈ ဢမ်ႇၸၢင်ႈ။ ပေႃးဝႃႈ တူၺ်းတူၺ်း ႁဵတ်းၵႂႃႇလႄႈၼႆႉ မၼ်းထိုင်တီႈယွတ်ႈ။ ဢၼ်ႁဝ်းၵမ်ႈၼမ်ၼႆႉ ႁဝ်း ပီႈၼွင်ႉတႆးႁဝ်းၵမ်ႈၼမ်ၼႆႉ ႁဝ်းတူၺ်းယဝ်ႉတီႈ တူၺ်းတူၺ်းႁဵတ်းၵႂႃႇ တူၺ်းတူၺ်းႁဵတ်းၵႂႃႇလႄႈ တီႈၵႃႈ ႁဝ်းဢမ်ႇတမ်းၽႅၼ်ၵၢၼ်ႁဝ်း ႁဝ်းႁူႉပုၼ်ႈၽွၼ်းၼႆႉ တမ်းၽႅၼ်ၵၢၼ်ၼႆႉ ဢၼ်ဝႃႈ ဢၼ်ႁူႉပုၼ်ႈၽွၼ်းၼႆႉ ပွင်ႇဝႃႈမၼ်းပဵၼ် မေႃႇရႄႇလီႇတီႇ ပဵၼ်တၢင်းတိုဝ်းၵမ်တူဝ်ၸဝ်ႈၵဝ်ႇ ႁဝ်းတေလႆႈႁူႉဢဝ်ႁင်းၵူၺ်း။ ပေႃးထိင်းတူဝ်ႁဝ်းယဝ်ႉၵေႃႈ မိူၼ်တင်းႁဝ်းထိင်းပႃးပိူၼ်ႈၼေႃႈ။ ၽြႃးပဵၼ်ၸဝ်ႈႁေႃး ဢတ်ႉတၼႃႇ ရၵ်ႉၶတိ ပရၼ်ႇ ရၵ်ႉၶတိ။ ပေႃးထိင်းတူဝ်ႁဝ်းၵေႃႈ ပႃႇဝႃႇႁဝ်းမၼ်းထိင်းပႃးပိူၼ်ႈၼေႃႈ။ ပရၼ်ႇ ရၵ်ႉၶတေႃး ၼေႃႈ ဢတ်ႉတၼႃႇ ရၵ်ႉၶတိၼႆႉ ႁဝ်းထိင်းပိူၼ်ႈၵေႃႈ တူဝ်ႁဝ်းၵေႃႈ ႁဝ်းၶိုၼ်းထိင်းႁဝ်းဢႃႈ။ ၵူၼ်းႁဝ်းၼႆႉ ႁဝ်း ပေႃးႁဝ်းၵုမ်းထိင်းပၼ်ပိူၼ်ႈ ႁဝ်းပဵၼ်ၵူၼ်းလူင်မႃးၼိုင်ႈၵေႃႈ ႁဝ်းၵေႃႈလႆႈသတိတူဝ်ႁဝ်းၵေႃႈ ပိူၼ်ႈၵေႃႈထိင်း ႁဝ်းၵေႃႈထိင်းပိူၼ်ႈ မၼ်းပဵၼ် ဢိၺ်ႇၺမၺ်ႇၺ ပၸ်ႉၸယေႃးၵေႃႈဝႃႈ သႁၸ်ႉသရ ပၸ်ႉၸယေႃးၵေႃႈဝႃႈ တႄႉဝႃႈ မၢႆၼိုင်ႈၼႆႉ ႁဝ်းတေလႆႈႁူႉပုၼ်ႈၽွၼ်း။ ပုၼ်ႈၽွၼ်းၼႆႉ ပွင်ႇဝႃႈ တၢင်းတိုဝ်းၵမ် မိူၼ်ၼင်ႇၸဝ်ႈသၢင်ႇၵေႃႈ လိင်ႇ 10 ပိူင် တၢမ်ႇ 10 ပိူင် သေႇၶိယ 75 ၶဝ်ႁူႉပုၼ်ႈၽွၼ်းၶဝ်ဢေႃႈ ၶဝ်တေလႆႈဢဝ်ၵႂႃႇ ပေႃးၼႆ မၼ်းယၢပ်ႇၸွမ်းၵၼ်ၼေႃႈ။ ၵူၼ်းႁဝ်းဢၼ်ၽိတ်းပိူင်ႈၵၼ်ၼႆႉ မၼ်းဢမ်ႇႁူႉပုၼ်ႈၽွၼ်း ဢမ်ႇႁူႉဢွင်ႈတီႈၽႂ်မၼ်း ဢၼ်ၼႆႉမၼ်းပဵၼ်တၢင်းယၢပ်ႇဢၼ်ၼိုင်ႈၶႃႈ။ ယဝ်ႉ ပေႃးႁူႉပုၼ်ႈၽွၼ်းယဝ်ႉ တေႁဵတ်းသင်၊ တေလႆႈဢဝ်ပုၼ်ႈၽွၼ်းၼေႃႈ၊ တေလႆႈႁဵတ်းသင်၊ ဢဝ်ပုၼ်ႈၽွၼ်းၼႃႇ၊ ဢဝ်ပုၼ်ႈၽွၼ်းၼေႃႈ ၼၼ်ႉ ၵၢၼ်ဢၼ်ၼႆႉ ၶႃႈပဵၼ်လႆႈဢေႃႈ၊ ႁဝ်းပွင်ပဵၼ်လႆႈၼႆ တေလႆႈဢဝ်ပုၼ်ႈၽွၼ်းၼႃႇ။ ပေႃးဢဝ်ပုၼ်ႈၽွၼ်းၼႆ ၵေႃႉဢၼ်ဢဝ်ပုၼ်ႈၽွၼ်းၼႆႉ မၼ်းပွင်ႇဝႃႈႁႃႉ၊ မၼ်းၼႄပၼ်တၢင်းႁတ်းႁၢၼ် ၼႄပၼ်ႁၢၼ်။ ဢၼ်ႁတ်းဢဝ်ပုၼ်ႈၽွၼ်းၼႆႉ ပဵၼ်ၵူၼ်းႁတ်းႁၢၼ်ၼႃႇ။ တႃႇတေႁတ်းဢဝ်ပုၼ်ႈၽွၼ်းဢၼ်ၼၼ်ႉၼၼ်ႉၵေႃႈ ပေႃးဢမ်ႇမီးတၢင်းႁူႉ မၼ်းဢမ်ႇၸၢင်ႈဢဝ်လႆႈပုၼ်ႈၽွၼ်း။ ၸွင်ႇလႆႈဢဝ်လႆႈ။ ပေႃးဢမ်ႇမီးတၢင်းႁူႉ မၼ်းဢမ်ႇမီးတၢင်းမေႃ မၼ်းဢမ်ႇႁတ်းဢဝ်ပုၼ်ႈၽွၼ်းၼႃႇ။ ၵူၼ်းဢၼ်ဢဝ်ပုၼ်ႈၽွၼ်းၼၼ်ႉ ၵွပ်ႈပိူဝ်ႈၶဝ်ႁူႉဢေႃႈ ၶဝ်ႁတ်းဢဝ်လႄႈ ဢၼ်ဢဝ်ပုၼ်ႈၽွၼ်းၼႆႉ ႁဝ်းၸဝ်ႈၶႂ်ႈဝႃႈ မၼ်းပဵၼ်ၼႄပၼ်တၢင်းႁတ်းႁၢၼ်ၵူၼ်းႁဝ်းဢႃႈ။ ၼႄပၼ်ၼင်ႇၵၼ် ပေႃးဢဝ်ပုၼ်ႈၽွၼ်းၵေႃႈ ဢဝ်ႁႂ်ႈမၼ်းတဵမ်ထူၼ်ႈ ၵဝ်တေႁဵတ်းႁႂ်ႈမၼ်းပဵၼ်ၼႆႉ တႃႇဝုၼ်ႇယူႇမူႉ တႃႇဝုၼ်ႇၶၢၼ်ႇမူႉ ဢၼ်မၢၼ်ႈၶဝ်ဝႃႈၼၼ်ႉၼႃႇ။ ႁဝ်းႁတ်းဢဝ်ပုၼ်ႈၽွၼ်းၼၼ်ႉ ပွင်ႇဝႃႈ ႁဝ်းမီးတၢင်းႁူႉ ႁဝ်းတဵမ်ထူၼ်ႈ ႁဝ်းယုမ်ႇတူဝ်ႁဝ်း ပွင်ႇႁဝ်းႁတ်းႁၢၼ်ၼႆႉ ႁဝ်းမီးတၢင်းႁူႉ။ တဵမ်ထူၼ်ႈၼႆလႄႈ ႁဝ်းဢဝ်ပုၼ်ႈၽွၼ်း ဢၼ်ၼႆႉၵေႃႈ တေႁဵတ်းႁႂ်ႈမၼ်းပဵၼ် ဢၼ်တေလႆႈႁတ်းဢဝ်ပုၼ်ႈၽွၼ်း။ ပေႃးႁဵတ်းၸိူင်ႉၼႆတႄႉ မၼ်းပဵၼ်လွင်ႈတႃႇတေၶိုၼ်ႈယႂ်ႇဢေႃႈ။ ပေႃးဢမ်ႇႁတ်းဢဝ်ပုၼ်ႈၽွၼ်းၵေႃႈ ၼႃႈၵၢၼ်ဢၼ်တေၵႂႃႇတၢင်းၼႃႈ မၼ်းတိုၼ်းယဝ်ႉလႄႈ ပေႃးတေလႆႈမီးၵေႃႉႁတ်းဢဝ်ပုၼ်ႈၽွၼ်း တေလႆႈဢဝ်ၸိူင်ႉၼႆၶႃႈ။ မၢႆသၢမ် ဢဝ်ပုၼ်ႈၽွၼ်းယဝ်ႉၼႆ ႁၢပ်ႇပုၼ်ႈၽွၼ်းဢႃႈ။ ႁဵတ်းသင်ဢႃႈ ႁူႉပုၼ်ႈၽွၼ်း ဢဝ်ပုၼ်ႈၽွၼ်း ႁၢပ်ႇပုၼ်ႈၽွၼ်းဢႃႈ။ ႁၢပ်ႇပုၼ်ႈၽွၼ်းၼႆႉၼႆ မၼ်းဢဝ်ပုၼ်ႈၽွၼ်းဢႃႈ မၼ်းႁတ်းဢဝ်ဢႃႈ လီဢႃႈ။ ၵူၺ်းၵႃႈ ဢဝ်ပုၼ်ႈၽွၼ်းၼႆႉ ဢဝ်လၢႆလၢႆႁႂ်ႈလႆႈၵေႃႈ မၼ်းဢမ်ႇယဝ်ႉၵၢၼ် ၸွင်ႇၸႂ်ႈ။ ၼႆႉမႂ်းဢဝ်ပုၼ်ႈၽွၼ်းၼင်ႇၼႆလႄႈ သႂ်ႇပၼ်ၸိုဝ်ႈမႂ်းၼႆႉ မႂ်းပဵၼ်ၼင်ႇၼႆ ႁဝ်းလူဝ်ႇႁဵတ်းဢၼ်ၼႆႉ ဢၼ်ၼႆႉ ဢၼ်ၼၼ်ႉ ၼႆႉသႂ်ႇပၼ်ၸိုဝ်ႈသူ ၼႆႉတႅမ်ႈပၼ်ၸရၢင်းသဵၼ်ႈမၢႆသူပႃးၼၼ်ႉၼႆႉၼႃႇ ၼႆႉ ႁႂ်ႈဢဝ်ပုၼ်ႈၽွၼ်း ၼႆႉ မၼ်းဢမ်ႇႁဵတ်းသင် ဢၼ်ႁဵတ်းသင်ၼၼ်ႉ မၼ်းပဵၼ်ၵူၼ်းၸီႈၵူၺ်း ႁူႉဢႃႈ ၵူၼ်းၸီႈ မီးၼႂ်းၸီႈလၢႆလၢႆလႄႈ မၼ်းပဵၼ်ၵူၼ်းၸီႈ ၵူၼ်းၸီႈၼႆႉ မၼ်းပဵၼ်ၵၢၼ် မၼ်းမီးတၢင်းႁတ်းႁၢၼ်ဢႃႈ ႁၼ်ႁႃႉ။ ပေႃးဢဝ်ပုၼ်ႈၽွၼ်းၼႆ လူဝ်ႇႁၢပ်ႇပုၼ်ႈၽွၼ်းၼႆ လူဝ်ႇႁဵတ်းႁႂ်ႈမၼ်းယဝ်ႉ။ ဢၼ်ႁဵတ်းပုၼ်ႈၽွၼ်းၼႆ ယဝ်ႉၵႂႃႇၼႆႉ မၼ်းၼႄပၼ်ႁၢင်ႈၼႆ ၼႄပၼ်တၢင်းၵတ်ႉၶႅၼ်ႇၵူၼ်းႁဝ်းဢႃႈ။ ၼႄပၼ်ႁၢင်ႈၵႃႈ ၵူၼ်းၼိုင်ႈၵေႃႉၼႆႉ မၼ်းယဝ်ႉတီႈဢၼ်သူပ်းမၼ်းဝႃႈလၢႆလၢႆၵူၺ်း၊ မၼ်းယဝ်ႉတီႈဝႃႈ မၼ်းႁပ်ႉဢဝ်လၢႆလၢႆၵူၺ်း၊ မၼ်းလူဝ်ႇလႆႈႁဵတ်း ၼႄပၼ် ၼမ်ႉၵတ်ႉမၼ်းမီးၵႃႈႁိုဝ်ၼႆ ၸင်ႇဝႃႈ လူဝ်ႇလႆႈႁၢပ်ႇပုၼ်ႈၽွၼ်း ႁၢပ်ႇပုၼ်ႈၽွၼ်းၵွၼ်းၼႃႈၵၢၼ် ႁႂ်ႈမၼ်းပေႉ ပေႃးၼႆတႄႉၵေႃႈ ၼႆႉၼႄပၼ်ဝႃႈ တၢင်းၵတ်ႉၶႅၼ်ႇၵူၼ်းႁဝ်းဢေႃႈ။ ပုၼ်ႈတႃႇၵေႃႉလႂ်ၵေႃႉၼၼ်ႉၵေႃႈ မိူၼ်ၼႆဢေႃႈ။ ဝဵင်းလႂ်ဝဵင်းၼၼ်ႉၵေႃႈ မိူၼ်ၼၼ်၊ ၶိူဝ်းလႂ်ၶိူဝ်းၼၼ်ႉၵေႃႈ မိူၼ်ၼၼ်ဢေႃႈ။ တေလႆႈႁူႉပုၼ်ႈၽွၼ်း ယဝ်ႉၵေႃႈ တေလႆႈဢဝ်ပုၼ်ႈၽွၼ်း တေလႆႈႁၢပ်ႇပုၼ်ႈၽွၼ်း။ ပေႃးႁဵတ်းၼႆတႄႉၵေႃႈ မၼ်းပဵၼ်လွင်ႈႁၢင်ႈ ပဵၼ်လွင်ႈတၢင်း ၶိုၼ်ႈယႂ်ႇမႂ်ႇသုင်မႃး။ တႃႇတေၼႄလႆႈ တၢင်းၵတ်ႉၶႅၼ်ႇဢၼ်ဝႃႈၼၼ်ႉၵေႃႈ ယူႇလၢႆလၢႆ မၼ်းတေၼႄလႆႈ သွင်တေၼႄလႆႈ။ တၢင်းၵတ်ႉၶႅၼ်ႇဢၼ်ၼၼ်ႉ သမ်ႉလုၵ်ႉတၢင်းမေႃမႃးၵူၺ်း။ တၢင်းၵတ်ႉၶႅၼ်ႇၼႆႉ ပေႃးဢမ်ႇမေႃ ၸွင်ႇတေၸၢင်ႈႁဵတ်းလႆႈ။ တၢင်းၵတ်ႉၶႅၼ်ႇၼႆႉ လုၵ်ႉတီႈတၢင်းမေႃမႃး။ တၢင်းမေႃၼၼ်ႉ သမ်ႉမီးတီႈတၢင်းဢၼ်လဵပ်ႈႁဵၼ်း မႃးၶိုၼ်ႈႁူင်းႁဵၼ်းၼႆႉ လဵပ်ႈႁဵၼ်း ၸွမ်းႁိမ်းႁွမ်းႁဝ်းဢေႃႈ ၼေႃႈ။ လဵပ်ႈႁဵၼ်းမၼ်းၵေႃႈ မီးၵူႈမဵဝ်းၼႃႇ။ ဢဝ်တႃႁေတူၺ်းလိၵ်ႈဝႃႈ၊ ဢဝ်ႁူႁေတူၺ်းလိၵ်ႈဝႃႈ၊ ဢဝ်တိၼ်ႁေတူၺ်းလိၵ်ႈၼႆႉ မၼ်းမီးသၢမ်မဵဝ်းဢႃႈ။ ဢဝ်တႃတူၺ်းလိၵ်ႈတႄႉ ၸႅင်ႈလႅင်းယူႇ။ ႁဝ်းဢဝ်တႃႁဝ်းတူၺ်းၼႂ်းပပ်ႉလိၵ်ႈပပ်ႉလၢႆး တႃႁဝ်းတူၺ်းပိူၼ်ႈ ဢၼ်ၼႆႉပွင်ႇဝႃႈ ဢဝ်တႃႁႃတၢင်းႁူႉ ဢဝ်တႃတူၺ်းလိၵ်ႈ။ ဢဝ်ႁူတူၺ်းလိၵ်ႈၼႆႉ ႁဝ်းမႃးထွမ်ႇပၢင်တၢၼ်ႇၶႆႈၸိူင်ႉၼႆ ႁဝ်းထွမ်ႇမၼ်းပိူၼ်ႈႁေႃး ပိူၼ်ႈလၢတ်ႈၸိူင်ႉၼႆ ႁဝ်းဢဝ်ႁူတူၺ်းလိၵ်ႈဢႃႈ။ ဢဝ်တိၼ်တူၺ်းလိၵ်ႈၼၼ်ႉ ပွင်ႇဝႃႈ ႁဝ်းလူင်းတူဝ်ထူပ်းတူၺ်းဢႃႈ။ ပိူၼ်ႈဝႃႈ မူႇၸေႊၼႆႉ ပဵၼ်ႁိုဝ်ဝႃႈဢေႈ၊ ပိူၼ်ႈဝႃႈ ဝဵင်းၵိုၼ်းၼႃႇဢေႈ၊ ၵႃႉၶၢႆလီၼႃႇဝႃႈဢေႈ။ ပိူၼ်ႈလၢတ်ႈၼႄႁဝ်းဝႆႉ ပိူၼ်ႈၼႄႁဝ်းၶႅပ်းႁၢင်ႈ ႁဝ်းႁၼ်ၼႂ်းၶႅပ်းႁၢင်ႈမၼ်းၵေႃႈ ငိၼ်းပိူၼ်ႈဝႃႈလၢတ်ႈ မၼ်းပႆႇတဵမ်ထူၼ်ႈ။ ပေႃးတူဝ်ၸဝ်ႈၵဝ်ႇမႃးၽႅဝ် မူႇၸေႊၵေႃႈ ဢႅဝ်ႇတူၺ်းၵႃႈလႂ် မီးသင် မီးသင်ၼႆ။ ဢၼ်ၼႆႉပွင်ႇဝႃႈ ဢဝ်တိၼ်တူၺ်းလိၵ်ႈဢႃႈ။ ဢဝ်တိၼ်တူၺ်းလိၵ်ႈၼႆႉ မၼ်းပဵၼ်တူဝ်ထူပ်း။ ၵွပ်ႈၼႆလႄႈ တၢင်းႁူႉတၢင်းမေႃဢၼ်ဝႃႈၼၼ်ႉ တေလႆႈႁႂ်ႈမၼ်းၶဝ်ႈမႃးတီႈတၢင်းတႃ ၶဝ်ႈမႃးတီႈတၢင်းႁူ ၶဝ်ႈမႃးတီႈတၢင်းတိၼ် မၼ်းပွင်ႇဝႃႈ ၶဝ်ႈမႃးတၢင်းတူဝ်ထူပ်း ၶႂ်ႈဝႃႈၸိူင်ႉၼႆဢေႃႈ။ တၢင်းမေႃၼၼ်ႉ သမ်ႉလုၵ်ႉတီႈၵႃႈလႂ်မႃးၼႆ လုၵ်ႉတီႈတၢင်းၽိုၵ်းမႃး။ ၵိုင်ႉၵၢင်ႉမၼ်းမေႃ တေလႆႈၽိုၵ်းဢႃႈ။ ၽိုၵ်းလၢႆးၶႅၼ်ႇၵေႃႈယဝ်ႉ ၽိုၵ်းသင်ၵေႃႈယဝ်ႉ ၽိုၵ်းၶီႇလႅင်ၵေႃႈယဝ်ႉ တေလႆႈၽိုၵ်းဢႃႈ။ ပေႃးၽိုၵ်းၼႆၵေႃႈ လုၵ်ႉတီႈတၢင်းမေႃၼၼ်ႉ သမ်ႉလုၵ်ႉတီႈတၢင်းၽိုၵ်းမႃး။ ပေႃးဝႃႈၽိုၵ်းယဝ်ႉၼႆၵေႃႈ တႃႇတေၽိုၵ်းၼၼ်ႉ သမ်ႉတေလုၵ်ႉတီႈတၢင်းၽိုၵ်းၼၼ်ႉ သမ်ႉလုၵ်ႉတီႈတၢင်းႁူႉမႃး။ တၢင်းႁူႉၼၼ်ႉ သမ်ႉလုၵ်ႉၵႃႈလႂ်မႃး၊ သမ်ႉလုၵ်ႉတီႈဢၼ်ႁဵၼ်းသွၼ်ၼႆႉမႃး။ မၼ်းလႆႈမႃးသၢင်ႈလႂ်သၢင်ႈၼၼ်ႉၼႃႇ၊ ၵိုင်ႉၵၢင်ႉ ၶၢမ်ႈသိၵ်ႈၶူဝ်လႆႈၶိုၼ်ႈၵႂႃႇၼႆႉ မၼ်းဢမ်ႇလႆႈ။ လိၵ်ႈလၢႆးဢၼ်ၼၼ်ႉ မၼ်းပဵၼ်မႃးၸိူင်ႉၼႆ ၸင်ႇဝႃႈ တၢင်းႁူႉၼၼ်ႉ သမ်ႉလုၵ်ႉတီႈတၢင်းႁဵၼ်းသွၼ်မႃး၊ ဢၼ်ႁဵၼ်းသွၼ်ၼၼ်ႉ တေမႃးၵုမ်းပၼ်တၢင်းႁူႉ၊ တၢင်းႁူႉၼၼ်ႉ သမ်ႉတေမႃးၽိုၵ်းပၼ်ႁဝ်း၊ ဢၼ်တၢင်းၽိုၵ်းၼၼ်ႉ တေမႃးႁဵတ်းႁႂ်ႈႁဝ်းမေႃ။ ပေႃးႁဝ်းမေႃၼႆၵေႃႈ ႁဝ်းၵတ်ႉၶႅၼ်ႇၵေႃႈ ႁဝ်းႁဵတ်းဢဝ်ပုၼ်ႈၽွၼ်းၼႆႉ ႁဵတ်းလႆႈ တၢင်းၵတ်ႉၶႅၼ်ႇႁဝ်းၼႄပိူၼ်ႈလႆႈ။ ႁဝ်းႁတ်းဢဝ်ပုၼ်ႈၽွၼ်း တၢင်းႁတ်းႁၢၼ်ႁဝ်းၵေႃႈမီး၊ ႁူႉပုၼ်ႈၽွၼ်းႁဝ်းၵေႃႈ ႁဝ်းၵိုင်ႇလီလႆႈႁဵတ်းဢဝ်။ ဢၼ်ၼႆႉပဵၼ်ပုၼ်ႈတႃႇၸိူဝ်ႉၶိူဝ်းႁဝ်း ၽႃႇသႃႇႁဝ်း သႃႇသၼႃႇႁဝ်းၼႆႉ ႁဝ်းတေလႆႈပွင်ႇၸႂ်ၸိူင်ႉၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉတႄႉ ႁဝ်းမႃးလၢတ်ႈၼႄ လွင်ႈတိုၵ်းသူၼ်းပၼ်ပီႈၼွင်ႉႁဝ်းၶဝ် ၶႂ်ႈႁႂ်ႈပၼ်ႁႅင်း လွင်ႈႁဵၼ်းလိၵ်ႈႁဵၼ်းထမ်းၼႆႉဢေႃႈ။ လိၵ်ႈလေႃးၵီႇဢမ်ႇဝႃႈ လိၵ်ႈလေႃးၵုတ်ႉတရႃႇဢမ်ႇဝႃႈ လိၵ်ႈဢၼ်ဝႃႈၼၼ်ႉ မၼ်းပဵၼ်ၶေႃႈမတ်ႉၵႂၢမ်းႁဝ်းၼၼ်ႉ ၶေႃႈမတ်ႉဝႆႉတၢင်းႁူႉ ၶေႃႈၸူးဝႆႉတၢင်းႁူႉတၢင်းႁၼ်ၼႆႉ ဝႃႈၶႂ်ႈႁႂ်ႈပၼ်ႁႅင်းပရိယတ်ႉတိ ၵၢၼ်ႁဵၼ်းလိၵ်ႈၼႆႉ ဢမ်ႇၸႂ်ႈဝႃႈ ၵၢၼ်ႁဵၼ်းလိၵ်ႈမုၼ်ၸဝ်ႈၵူၺ်း ၵၢၼ်ႁဵၼ်းလိၵ်ႈ လုၵ်ႈဢွၼ်ႇႁဵၼ်းၶဝ်ၵေႃႈ ပၼ်ႁႅင်းသေၵမ်း။ ၵႂၢမ်း သႃႇသၼႃႇလၢတ်ႈဝႆႉၶေႃႈၼိုင်ႈ ပရိယတ်တိမေဝ သႃႇသနသ်သ မူလံ။ ဢၼ်ၼၼ်ႉပွင်ႇဝႃႈႁၢင်ႈၼႆ ၵၢၼ်ႁဵၼ်းလိၵ်ႈၼႆႉ ပဵၼ်ငဝ်ႈႁၢၵ်ႈသႃႇသၼႃႇဢေႃႈ။ ပဵၼ်ငဝ်ႈႁၢၵ်ႈဢေႃႈ။ ၵၢၼ်ႁဵၼ်းလိၵ်ႈၼႆႉ မၼ်းပဵၼ်ငဝ်ႈႁၢၵ်ႈသႃႇသၼႃႇၼၼ်ႉလႄႈ ဢၼ်ႁဵၼ်းလိၵ်ႈႁဵၼ်းလၢႆးၼႆႉ မၼ်းပဵၼ်ၵၢၼ်ပရိယတ်ႉဢႃႈ။ ဢၼ်ႁေႃးလိၵ်ႈႁေႃးထမ်းၸိူဝ်းၼႆႉ ၼေႃႈ ၸရေးၶဝ်ႁေႃးလိၵ်ႈၸိူဝ်းၼႆႉ ၸဝ်ႈၶဝ်ႁေႃးတြႃးၸိူဝ်းၼႆႉ ဢၼ်ႁဵတ်းထမ်ႇမသႃႇၵိတ်ႉသႃႇ ႁဵတ်းဢုပ်ႇၵၼ်ၶိူဝ်းတြႃးၸိူဝ်းၼႆႉ ဢၼ်ဢဝ်တၢင်းႁူႉလေႃးၵီႇ ၵူႈမဵဝ်းမဵဝ်း သိုပ်ႇၶႆႈၼႄၵၼ်ၸိူဝ်းၼႆႉၼႆ ဢၼ်ၼႆႉပဵၼ်ၵၢၼ်ပရိယတ်ႉဢႃႈ ၵၢၼ်သိုပ်ႇထႄႈတိူၼ်းဢႃႈ။ တႄႇဝႃႈ တၢင်းႁူႉတၢင်းႁၼ်ႁဝ်းၼႆႉ ႁဝ်းတေလႆႈႁဵတ်းၼႆ ၽိုၵ်းဢဝ် ႁဝ်းလူဝ်ႇလႆႈပၼ်ႁႅင်း။ တႄႇဝႃႈ ၵၢၼ်ဢၼ်သွၼ်လိၵ်ႈႁဵၼ်းထမ်း ဢၼ်ဝႃႈၼႆႉ မၼ်းၸိုဝ်ႈဝႃႈ ၽုၵ်ႇၵမ်းလဵဝ် ၵိၼ်ၵမ်းလဵဝ် ၸိူင်ႉၼင်ႇတူၼ်ႈ မွၵ်ႇၽၵ်းၵၢတ်ႇ ၽၵ်းၵၢတ်ႇယေႃႈ ၸိူဝ်းၼၼ်ႉ မၼ်းဢမ်ႇၸႂ်ႈၸိူင်ႉၼၼ်။ မၼ်းပဵၼ် ဢၼ်ႁဝ်းသွၼ်လိၵ်ႈႁဵၼ်းထမ်း ၸိူဝ်းၼႆႉ ႁဵၼ်းလိၵ်ႈႁဵၼ်းလၢႆး သူင်ႇလုၵ်ႈဢွၼ်ႇႁဝ်း ၵႂႃႇႁဵၼ်းလိၵ်ႈၸိူဝ်းၼႆႉၼႆႉ မၼ်းပဵၼ်ဢၼ်ႁဝ်းၽုၵ်ႇၵူၼ်းၼေႃႈ။ ႁဝ်းၽုၵ်ႇဝႆႉတူၼ်ႈၵူၼ်း ၽုၵ်ႇဝႆႉႁၢင်ႈ သဵင်ႈၵေႃႈလႆႈသဵင်ႈၼမ်မိူဝ်ႈ ၶၢဝ်းယၢမ်းၵေႃႈလႆႈပၼ်ၼမ်မိူဝ်ႈ ၸွင်ႇၸႂ်ႈ။ လႄႈၵေႃႈ ဢၼ်ၽုၵ်ႇတူၼ်ႈၵူၼ်းၼႆႉၵေႃႈ လူဝ်ႇဝႆႉသတိမဵဝ်းၵေႃႈ ပေႃးႁဝ်းဢမ်ႇၽုၵ်ႇၼႆၵေႃႈ တူၼ်ႈႁဝ်းၼၼ်ႉ မၼ်းၶိုၼ်းႁဵတ်းပၼ်ၽွၼ်းလီႁဝ်းၵေႃႈမီး။ မၢင်ၸိူဝ်း ႁဝ်းသမ်ႉတေဢဝ်လုၵ်ႈႁဝ်းလၢၼ်ႁဝ်းၵႂႃႇဝႆႉတီႈပိူၼ်ႈ ၵႂႃႇသူင်ႇပၼ်မိူင်းပိူၼ်ႈၼႆ ဢၼ်ၼႆႉၵေႃႈ ပေႃးႁဝ်းဢမ်ႇၽုၵ်ႇဝႆႉငဝ်ႈမၼ်းလီလီ ႁဝ်းဢမ်ႇပိုၵ်းပၼ်ဝႆႉ ၸဵမ်မိူဝ်ႈၵေႃႉလဵၵ်ႉၵေႃႉဢႅၼ်ႇၼႆၵေႃႈ လုၵ်ႈႁဝ်းၼႆႉ မၼ်းၸၢင်ႈဢမ်ႇႁူႉၾိင်ႈငႄႈႁဝ်းၵႂႃႇၵေႃႈမီး။ မၢင်ၸိူဝ်း ဢဝ်လုၵ်ႈႁဝ်းၵႂႃႇပွႆႇမိူင်းၶႄႇ ၵႂႃႇပွႆႇဝႆႉၼွၵ်ႈမိူင်း လုၵ်ႈဢွၼ်ႇမိူင်းမၢၼ်ႈၵေႃႈ ႁဵတ်းၼႆ မၢင်ၸိူဝ်းၵႂႃႇသွၼ်ၼွၵ်ႈမိူင်း ဢမ်ႇႁူႉၾိင်ႈထုင်းမိူင်းမၢၼ်ႈ ဢမ်ႇႁူႉၵႂႃႇပႅတ်ႈလႄႈ။ လွင်ႈႁိၼ်ငႄႈဝႃႈၼၼ်ႉ မၼ်းပဵၼ် တႃႇၵပ်းသိုပ်ႇၵူၼ်းႁဝ်းၼႆႉ မၼ်းပဵၼ်ဢၼ်လီႁႂ်ႈပိူၼ်ႈဢႃႈ။ ၵူၼ်းႁဝ်းၵတ်ႉၶႅၼ်ႇမႃး တၢၼ်ႇႁိုဝ်ၵေႃႈလႆႈ ပေႃးလွင်ႈၵပ်းသိုပ်ႇမၼ်းဢမ်ႇလီၼႆၵေႃႈ မၼ်းၵေႃႈဢမ်ႇၶဝ်ႈၵီးပိူၼ်ႈၼႆ။ ႁဝ်းသွၼ်ပၼ်လုၵ်ႈႁဝ်းလၢင်းႁဝ်း ၵႂႃႇသွၼ်လိၵ်ႈပိူၼ်ႈၵေႃႈ ယႃႇပေလိုမ်းလိၵ်ႈႁဝ်း ၶိူဝ်းႁဝ်း မိူင်းႁဝ်း။ ဢၼ်ၼႆႉပဵၼ်ၵၢၼ်လမ်ႇလွင်ႈ။ မၢင်ၸိူဝ်းၼႆႉ ႁဝ်းသဵင်ႈငိုၼ်း ၵလွၵ်ႉၵသွၵ်ႉ သဵင်ႈငိုၼ်း တင်းယႂ်ႇတင်းၼမ်ႁေ လုၵ်ႈႁဝ်း ၵႂၢမ်းႁဝ်းၵေႃႈဢမ်ႇမေႃ လိၵ်ႈႁဝ်းၵေႃႈဢမ်ႇမေႃ ၶိူဝ်းႁဝ်းၵေႃႈဢမ်ႇႁူႉ ပိုၼ်းႁဝ်းၵေႃႈဢမ်ႇႁူႉၼႆတႄႉ ဢၼ်ၼၼ်ႉတႄႉ ၽုၵ်ႇပၼ်ပိူၼ်ႈလၢႆလၢႆၵေႃႈ ယႃႇပေႁႂ်ႈလႆႈပဵၼ်ၼႆၼႆ ၶႂ်ႈၽၢၵ်ႇၵႂၢမ်းၼႆႉထႅင်ႈၶေႃႈၼိုင်ႈၼေႃႈ ပီႈၼွင်ႉၶဝ်။ မိူဝ်ႈၼႆႉၼႆ ၶၢဝ်းယၢမ်း ၸဝ်ႈႁဝ်းတၢၼ်ႈၶႆႈၵႂႃႇၵေႃႈ မီးမႃးမွၵ်ႈၵႃႈ 45 မိၼိတ်ႉယဝ်ႉၼႆၵေႃႈ တိုၵ်းသူၼ်းပၼ် ၵူႈၵေႃႉၵူႈၵူၼ်း ၸိူင်ႉၼင်ႇ သႃႇရိပုတ်ႉတၵေႃးလဵတ်ႈႁဝ်း ပိုတ်ႇတင်ႈမႃး ၸဝ်ႈၶူးလူင်ႁဝ်း သြႃႇဝိသုတ်ႉထႁဝ်း ၸဝ်ႈၶူးလူင်ႁဝ်းၶဝ် ပူင်သွၼ်ၵႂႃႇ ၸိူင်ႉၼႆၵေႃႈ ယႃႇပေၸႂ်လဵၵ်ႉၶႃႈ။ ႁဝ်းတိုၵ်းသူၼ်းၵၼ်ၵႂႃႇ ၸိူင်ႉၼႆတိၵ်းတိၵ်းၵေႃႈ ၵူၼ်းႁဝ်းမၼ်းတေပွင်ႇၸႂ်မႃး တီႈၸႃႉႁဵတ်းလႆႈ ပိူၼ်ႈပွင်ႇၸႂ် ႁဵတ်းပွင်ႇႁၢင်ႈ ၸၢင်ႈဢလူဝ်ႇႁဵတ်း ပိူၼ်ႈတေဝႃႈၼႆၵေႃႈ ပေႃးႁိုင်မႃး ၵွႆးႁိုင် ၵွႆးၵႃႈ မၼ်းတေယႂ်ႇမႃးဢေႃႈ။ ယႂ်ႇသေတူၼ်ႈႁဝ်း ၽုၵ်ႇတူၼ်ႈမၢၵ်ႇၶႆႇၼၼ်ႉၼေႃႈ။ ဢၼ်ၼႆႉ ႁဝ်းၽုၵ်ႇတူၼ်ႈႁၢင်ႈၼႆ တူၼ်ႈႁၢင်ႈၵႃႈ တူၼ်ႈၵူၼ်းၼေႃႈ။ တူၼ်ႈၵူၼ်းၼႆႉ ပေႃးၽုၵ်ႇလႆႈၼႆ မၼ်းႁဵတ်းလႆႈ ၽွၼ်းလီၼမ်။ ႁဝ်းၽုၵ်ႇတူၼ်ႈမၢၵ်ႇၶႆႇၼႆ မၼ်းဢွၵ်ႇမႃး မၼ်းၵေႃႈလဵင်ႉလႆႈၵူၼ်းႁိမ်းႁွမ်းဝႆႉ။ ဢၼ်တူၼ်ႈၵူၼ်းၼႆႉ ပေႃးၽုၵ်ႇလႆႈၼႆ မၼ်းလဵင်ႉၸွတ်ႇလႆႈတင်းၵမ်ႇၽႃႇဢေႃႈ။ ၸိူင်ႉၼင်ႇ ၼႂ်းသၢႆမၼ်းတေလႃႈဝႃႈၼၼ်ႉ ပၢႆးပိင်ႇၺႃႇၼႆႉ မၼ်းပဵၼ်ဢဵၼ်ႁႅင်းယႂ်ႇသေပိူၼ်ႈ လၢၵ်ႈၼၢၵ်ႈဢဵၼ်ႁႅင်းယႂ်ႇသေပိူၼ်ႈၼေႃႈ။ ယိပ်းၵမ်လၢၵ်ႈၼၢၵ်ႈ တၢင်းႁူႉပိင်ႇၺႃႇ ဢၼ်ဢဵၼ်ႁႅင်းယႂ်ႇသေပိူၼ်ႈၼႆႉႁေ ႁဝ်းၸၢင်ႈလႅၵ်ႈလၢႆႈလႆႈႁိမ်းႁွမ်းႁဝ်းတင်းသဵင်ႈဢေႃႈ၊ လႅၵ်ႈလၢႆႈလႆႈၸိူဝ်ႉၶိူဝ်းႁဝ်းတင်းသဵင်ႈ၊ လႅၵ်ႈလၢႆႈလႆႈဝၢၼ်ႈမိူင်းႁဝ်းတင်းသဵင်ႈ ႁႂ်ႈၶိုၼ်ႈယႂ်ႇ၊ လႅၵ်ႈလၢႆႈလႆႈၵမ်ႇၽႃႇ ႁႂ်ႈပေႃးပိၼ်ႇၽၢၼ်ႇၵႂႃႇၼႆ။ ၵွပ်ႈပိူဝ်ႈၼႆ သင် မႃးလၢတ်ႈၸိူင်ႉၼႆႁေလႄႈ ယွၼ်းၶွတ်ႇယၢပ်ႇၶေႃႈၵႂၢမ်းၵၼ်ၼႆၶႃႈ။ မႂ်ႇသုင်ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။